ၶေႃႈၵႂၢမ်းတႆးႁဝ်း ၶေႃႈၼိုင်ႈ ဢၼ်ဝႃႈဝႆႉ ၵၢၼ်ယဝ်ႉလႆႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ။ ဢဝ်ၵေႃႈ ဢၼ်ၼႆႉမၼ်းပွင်ႇဝႃႈ ယႃႇပေႁႂ်ႈသုမ်းၶၢဝ်းယၢမ်း ၵေႃႈၸဵမ်ယၢင်ႇမၼ်းၼႃႇ သူႇဢိင်ႇဢၼ်မိူဝ်ႈၽုၵ်ႈၼႆႉ ႁဝ်းတေပဵၼ်သင်ၼႆ ၸွင်ႇႁဝ်းတေႁူႉလႆႈ။ ၼ ႁိ သိင်ႇၵရၼ်ႇတေၼ မႁႃႇသေႇၼေၼ ဝိသုၼႃႇ တင်းမရၼ ၶုၼ်တၢႆ တင်းႁဝ်းဢေႃႈ ၶဵၼ်းၵၼ်ဝႆႉႁိုဝ် ၶဵၼ်းဝႆႉႁိုဝ်ၼႆဝႃႈ ၸွင်ႇႁဝ်းႁူႉ ႁူႉလႆႈ။ မရၼ ၶုၼ်တၢႆၼၼ်ႉ မၼ်းၸၢင်ႈမႃး ၵူႈၶိင်ႇၵူႈၶၢဝ်းလႄႈ ၵႂႃႇမႃး ၶိင်ႇၶၢဝ်းယၢမ်းဢၼ်မီးဝႆႉၼႆႉ ႁဝ်းလူဝ်ႇမေႃၶတ်းၸႂ် ႁဵတ်းၵၢၼ်ဢွၵ်ႇမူၼ်းပူၼ်ႉလွတ်ႈၼႆ ၼႂ်းၽြႃးပဵၼ်ၸဝ်ႈသင်ႇဝႆႉ ၸူဝ်ႈႁဝ်းႁႃး ယႃႇပေပၼ်သုမ်း ၶိင်ႇၶၢဝ်းယၢမ်း ယႃႇပေပၼ်သုမ်း ပဵၼ်လွၵ်းပဵၼ်လၢႆး။ လီယဝ်ႉ ၸၢတ်ႈၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်း ဝူၼ်ႉမႃးပဵၼ်ႁႃႈ ပေႃးဝႃႈၵိူတ်ႇမႃးယဝ်ႉၼႆၵေႃႈ ဢဝ်ၸွမ်းၼင်ႇ တြႃး ပတိၸ်ႉၸသမုပ်ႉပၢတ်ႈဝႃႈ ၸႃႇတိ ပိတ်ႉၸယႃႇ ၸရႃႇ မရၼံ။ ပေႃးဝႃႈၵိူတ်ႇမႃးယဝ်ႉၼႆၵေႃႈ ၸရႃႇ တၢင်းထဝ်ႈလႄႈသင်၊ မရၼံ တၢင်းတၢႆလႄႈသင်ၼႆ ၸွင်ႇတေလွတ်ႈလႆႈသေၵေႃႉ။ ဢမ်ႇလွတ်ႈလႆႈ။ ၵူၼ်းၵေႃႈ ဢမ်ႇလွတ်ႈလႆႈ၊ ၽီလႃႇ ၸွင်ႇတေလွတ်ႈ၊ သတ်းဢႁိ တိရိတ်ႉသၢၼ်ႇ ၸွင်ႇတေလွတ်ႈ။ ပေႃးမီးၸႃႇတိၼႆၵေႃႈ ၸရႃႇ ပျႃႇထိ မရၼ မရၼ မၼ်းၵိုၼ်းၺႃး ဢၼ်ၼႆႉမၼ်းပဵၼ်ၽေး ဢၼ်ႁဝ်းလၢတ်ႈၵႂႃႇဝၼ်းမိူဝ်ႈၸဝ်ႉၼၼ်ႉ ဝိပရိၼႃႇမၽေး ဢဝ်မႃးပဵၼ်ၽေး ဝိပရိၼႃႇမ ၽေးယၢင်ႇၵေႃႈ ၽေးဝိနိပ်ႉပႃႇၼႃႇမၼႆႉၵေႃႈ ၽေးၵိူတ်ႇထဝ်ႈပဵၼ်တၢႆ ဝႃႈၸိူင်ႉၼႆ။ သူၵေႃႈဝႃႈ ၽႂ်ၵေႃႈဢမ်ႇၶႂ်ႈထဝ်ႈ ၽႂ်ၵေႃႈဢမ်ႇၶႂ်ႈၸဵပ်း ၽႂ်ၵေႃႈဢမ်ႇၶႂ်ႈတၢႆ ၵူၺ်းၵႃႈ ၸွင်ႇသမ်ႉလွတ်ႈလႆႈ လွတ်ႈလႆႈ ၵူၺ်းၵႃႈဝႃႈ ပေႃးမႃးဝူၼ်ႉတူၺ်းၸေးၸေးဝႃႈၼႆၸိုင် ၼႂ်းလေႃးၵႃႉ ၶူင်းၵၢင်လူင်ၼႆႉ မၼ်းတိုၼ်းမီးဢၼ်သၢၼ်ၶတ်းၵၼ် သၽေႃးတြႃးၼႆႉ မီးဢၼ်သၢၼ်ၶတ်းၵၼ် မီးႁႃႉ မီးဢၼ်သၢၼ်ၶတ်းၵၼ်။ ပေႃးမီးဢၼ်လပ်းသိင်ႇၵေႃႈ တေမီးႁႃႉ မီးဢၼ်လႅင်း မီးသၢၼ်ၶတ်းၵၼ် ၵူပ်ႉၵၼ် ၵူႈၵၼ် မၼ်းမီး။ ပေႃးမီးၵူၼ်းၸၢႆး တေမီးၵူၼ်းယိင်း မၼ်းတိုၼ်းၵူပ်ႉၵူႈၵၼ်ၼႃႇ။ ပေႃးမီးၼမ်ႉ တေမီးၾႆး မၼ်းပဵၼ်ဢၼ်ၵူပ်ႉၵူႈၵၼ်ၼႃႇ။ ပေႃးမီးဢၼ်ၽိူၵ်ႇ တေမီးဢၼ်လမ် ပွင်ႇဝႃႈၸိူင်ႉၼႆ မၼ်းတိုၼ်းမီးဢၼ်သၢၼ်ၶတ်းၵၼ် မီးဢၼ်တႅမ်ႇၵေႃႈ မီးဢၼ်သုင် မီးဢၼ်လိုၵ်ႉၵေႃႈ မီးဢၼ်တိုၼ်ႈ ၼႆၸိူင်ႉၼႆ မၼ်းမီးဢၼ်ၵူပ်ႉၵၼ် ၵူႈမဵဝ်းမဵဝ်း။ ဢၼ်ဝႃႈ ပေႃးမႃးဝူၼ်ႉတူၺ်း မီးဢၼ်တၢႆၼႆၵေႃႈ ဢၼ်တၢႆၼၼ်ႉ တေလႆႈမီး ပေႃးသၽေႃးတြႃးဝႃႈ ဢၼ်ၼႆႉ ႁဝ်းဢမ်ႇဝူၼ်ႉသေပွၵ်ႈ သင်ဝူၼ်ႉၼႃႇ ဢမ်ႇဝူၼ်ႉ ၼေႃႈ။ ပိၵ်ႉသမ်ႉဝႃႈ ဝူၼ်ႉၵေႃႈ ဢမ်ႇႁူႉၶူဝ်းလၢႆးမၼ်း။ မီးဢၼ်တၢႆၼႆၵေႃႈ ဢၼ်တၢႆၼၼ်ႉတေမီး၊ မီးဢၼ်ထဝ်ႈၼႆၵေႃႈ ဢၼ်ထဝ်ႈတေမီး၊ မီးဢၼ်ၸဵပ်း ဢၼ်ၸဵပ်းၼၼ်ႉတေမီး၊ မီးဢၼ်ၵိူတ်ႇ ဢၼ်ၵိူတ်ႇၼၼ်ႉ သၽေႃးတြႃး ဢၼ်ၵိူတ်ႇၼႆႉ တေလႆႈမီး ၼႆ။ ႁဝ်းဢမ်ႇဝူၼ်ႉထိုင်တၢၼ်ႇၼႆႉ။ ၵူၼ်းဢၼ်မီးပႃႇရမီႇၼႆႉ ၶဝ်ၸဝ်ႈမေႃဝူၼ်ႉ ၼေႃႈ။ မိူၼ်ၼင်ႇၸဝ်ႈၼေႃႇလွင်း သႃႇရိပုတ်ႉတရႃႇ ၼေႃႇလွင်းမွၵ်ႉၵလၢၼ်ႇ ၶႃႈတိုၵ်ႉပဵၼ်မၢဝ်ႇၵွၼ်ႇၼႆႉ ၶႃႈသွင်ၸဝ်ႈၵႂႃႇတူၺ်းပွႆး ၵႂႃႇတူၺ်းယၢင်ႇၵေႃႈ ၵႂႃႇတူၺ်းပွႆးယဝ်ႉၼႆ ဢလူဝ်း ၵူၼ်းပႅပ်ႈၵေႃႈမေႃပႅပ်ႈ ၵူၼ်းၵႃႈၵေႃႈမေႃၵႃႈ ၵူၼ်းႁွင်ႉဝၢၼ်ႈၵေႃႈသဵင်ဝၢၼ်ၼႆ တီႈမိူင်းရႃႇၸၵျူဝ်ႇၼႆႉ ၵူၼ်းတင်းပၢင်ႇတင်းပွႆးၼႆႉ ဢွၼ်ၵၼ်ၵျေႃႇၵျေႃႇမူၼ်ႈမူၼ်ႈ ၶႃႈၼႆႉယူႇတၢင်းၽၢႆႇလင် ပိူၼ်ႈၵႆၵႆတူၺ်း ၸႂ်ၶႃႈသွင်ၵေႃႉ ဢမ်ႇပျေႃႇ လွမ်တူၺ်းၼႃႈၵၼ် ၸိူဝ်းပဵၼ်တႆးၵေႃႉႁဝ်း 200 ပၢႆၼၼ်ႉ လႆႈဢွၼ်ၵၼ်ၵျေႃႇ 250 ၼၼ်ႉ ၶႃသွင်ၵေႃႉၼႆႉ တူၺ်းၵေႃႈၼင်ႈ တူၺ်းၼႃႈမၼ်း မႃးတူၺ်းၼႃႈၵေႃႈ ဢမ်ႇပျေႃႇ။ တႆးၵေႃႉ ႁဵတ်းႁႂ်ႈတူၺ်းၼႃႈသူၼႆႉ ဢမ်ႇပျေႃႇလႄႈ ၼေႃႈ။ ၵေႃလိတထၢမ် ဢုပတိသ်သ ဢုပတိသ်သၼႆႉ ပဵၼ်ၼေႃႇလွင်းသႃႇရိပုတ်ႉတရႃႇ ၼေႃႇလွင်းမွၵ်ႉၵလၢၼ်ႇ ထၢမ် ႁဵတ်းသင် ၼႃႈတႆးၵေႃႉ ပဵၼ်ဢမ်ႇပျေႃႇ။ ႁႃးတူၺ်းႁၼ် ၵူၼ်းဢၼ်မီးယူႇၼႂ်းပၢင်ပွႆး ၵူၼ်းဢၼ်ၵႃႈၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ တႆးၵေႃႉဝႃႈ ပေႃးထႅင်ႈ 100 ပီမႃးၼႆႉ ၵူၼ်းၸိူဝ်းၼႆႉ ၵိုတ်းႁဵတ်းၵေႃႉၵူၺ်း ၸွင်ႇတေၵိုတ်း။ ၸိူဝ်းမႃးၶဝ်ႈပၢင်တြႃး တီႈႁူမ်ႈတမ်းႁူမ်ႈသႃႇၼႆႉ ထႅင်ႈ 100 ပီ ႁဝ်းၶိုၼ်းမႃးၺႃးၵၼ် တီႈၵျွင်းႁူမ်ႈတမ်းႁူမ်ႈသႃႇၼႆႉ တေၵိုတ်းၶႃႈ။ ၵႂႃႇလႂ်မူတ်းဢႃႈ။ ဢမ်ႇၵိုတ်းႁဵတ်းၵေႃႉၼႃႇ။ ၼႆၵေႃႈ ၼေႃႈ လွင်ႈသႃႇရိပုတ်ႉတရႃႇ ၶႃႈ မွၵ်ႈၵႃႈလႃႇ ယဝ်ႉဝူၼ်ႉႁၼ်ၼႃႇ။ တႄႉၵေႃႈ ၵဝ်ႁၼ်ထိုင်ၸိူင်ႉၼႆ မိူဝ်ႈထႅင်ႈ 100 ပီၼႆႉ ၵူၼ်းၸိူဝ်းၼႆႉ ဢမ်ႇၵိုတ်းႁဵတ်းၵေႃႉၼႆ ပႃးၸဵမ်မိူင်း ပႃးၸဵမ်ၵဝ် ၸိူင်ႉၼႆၼေႃႈ။ ၵဝ်ၵေႃႈတူၺ်းပွႆးယူႇ ၵဝ်ၵေႃႈႁၼ်ၵူၼ်းၵႃႈ ၵဝ်ၵေႃႈႁၼ်မိူၼ်ၼင်ႇ လုပ်ႇလူင်ၵႃႈၼႆႉ မိူၼ်ၵူၼ်းတၢႆမူတ်းမူတ်းၵူၺ်းၼႆ ၸိူင်ႉၼႆမႃး တႄႉၵေႃႈ လူၼင်ႇၼႆ ပေႃးတူၺ်းၼႆႉ ၸိူင်ႉၼင်ႇႁဝ်းၸဝ်ႈလၢတ်ႈၵႂႃႇ မိူဝ်ႈၵႆႈၼၼ်ႉၼႃႇ မၼ်းမီးဢၼ်သၢၼ်ၶတ်းၵၼ် မီးဢၼ်ဝႃႈ မီးဢၼ်လိူတ်ႇဢၼ်မႆႈၵေႃႈ တေမီးဢၼ်ၵတ်းဢၼ်လႃႈ မီးဢၼ်လမ်ၵေႃႈ တေမီးဢၼ်ၽိူၵ်ႇၼႆ တႄႉၵေႃႈ ဢၼ်ၼႆႉမၼ်းသွၼ်တူၺ်း မီးဢၼ်တၢႆၼႆၵေႃႈ ဢၼ်တၢႆၼႆႉ တေမီးဢေႃႈ ၸႂ်ႈတႄႉၼႆ တႄႉၵေႃႈ ပေႃးၼႆ ႁႃးၵႂႃႇႁႃတြႃး ဢၼ်ဢမ်ႇတၢႆ တေၵႂႃႇႁႃသင်၊ တေၵႂႃႇႁႃတြႃးဢမ်ႇတၢႆၼႆ သွင်ၵေႃႉ ႁွင်ႉဢဝ်ဢူၺ်းၵေႃႉၶဝ်ၼႆ 250 ဢေႃႈ။ ၶဝ်ၵႂႃႇႁဵတ်းၼႆသေ ယႃႇႁၼ် ၵႂႃႇႁႃသင်ၼႆ ၵႂႃႇႁႃတြႃးဢၼ်ဢမ်ႇတၢႆ၊ ၵႂႃႇႁႃသင်၊ ၵႂႃႇႁႃတြႃးဢမ်ႇတၢႆ။ ၸင်ႇဝႃႈ ၸႃႇတိ ပေႃးပဵၼ်မႃးယဝ်ႉ သရႃႇမရၼၼၼ်ႉၼႃႇ မၼ်းၵေႃႈလႆႈမီးတၢင်းထဝ်ႈ တၢင်းၸဵပ်း တၢင်းတၢႆ ဝႃႈၼႆ ပဵၼ်ၼိယႃႇမတြႃး ၼိယႃႇမ ၵမ်ႇမၼိယႃႇမ ဢဝ်ၸွမ်းသၽႃႇဝ ၵၢမ်ႇတြႃး ၵႂႃႇပဵၼ်ၼႆၵေႃႈ ၵူၼ်းႁဝ်းၵေႃႈ လႆႈၵဵဝ်ႇယူႇၼႂ်းၵၢမ်ႇတြႃးၼႆႉ ၸွင်ႇၸႂ်ႈၸႂ်ႈ။ သူၵေႃႈဝႃႈ ၵေႃႈၸိူင်ႉၼင်ႇႁဝ်းထၢမ်ၵၼ်ၵႆႈ ထႅင်ႈ 100 ပီ ႁဝ်းၶိုၼ်းမႃးထူပ်းၵၼ်ၵႆႈ ၵူႈၵေႃႉၼေႃႈ ၼႆ ၸွင်ႇလႆႈၵိုတ်းလႆႈ ၵိုတ်းဢဝ် တေၵႂႃႇလႂ်မူတ်း ႁဵတ်းၼႅင်ႈၸွမ်းၼႃႈၽၢၼ်မၼ်းၼႃႇ မၼ်းၵိုတ်းၽႂ်လႃႇၼႃႇ။ ၼႆၵေႃႈဝႃႈ ပေႃးဝႃႈၼႆ မၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်းႁႃႉ။ မၼ်ႈၵိုမ်း ၸင်ႇဝႃႈ မိူဝ်ႈႁဝ်းပႆႇတၢႆပႆႇႁၢႆၼႆႉ ႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းၵေႃႈႁႃၵၢၼ်ဢွၵ်ႇမူၼ်ႈပူၼ်ႉလွတ်ႈၼႆႉ ၵၢၼ်ဢွၵ်ႇမူၼ်ႈပူၼ်ႉလွတ်ႈ ၵၢၼ်ဝိပသ်သၼႃႇၼၼ်ႉၼႆႉ မီးၼႂ်းသႃႇသၼႃႇၼႆႉၵူၺ်းဢေႃႈ။ ၵၢၼ်တႃႇၼ လွင်ႈလူႇလွင်ႈတၢၼ်းလႄႈသင်၊ ၵၢၼ်သီႇလ လွင်ႈၵမ်သိၼ်လႄႈသင်၊ ၵၢၼ်သမထ လွင်ႈႁဵတ်းၵၢၼ်ၸႂ်ၼိမ်လႄႈသင်ၼႆႉ ၼွၵ်ႈသႃႇသၼႃႇၵေႃႈမီးယူႇ။ ၵူၺ်းၵႃႈ ၵၢၼ်ဝိပသ်သၼႃႇ ယႅၵ်ႉတူၺ်း ၶၼ်ႇထႃႇပဵၼ်ပဵၼ်လုလုဝႃႈၼႆလႄႈ မီးၼႂ်းသႃႇသၼႃႇၵူၺ်း။ ၵၢၼ်ဝိပသ်သၼႃႇၼႆႉ လႆႈဝႃႈပဵၼ်ၵၢၼ်ၼႂ်းသႃႇသၼႃႇဝႃႈ ပဵၼ်ၵၢၼ်ၼင်ႇၵေႃႈ တႃႇၼ သီႇလ သမထၼၼ်ႉလႄႈ ပဵၼ်ၵၢၼ်ၼွၵ်ႈသႃႇသၼႃႇ ပဵၼ်ၵၢၼ်သင် လီယဝ်ႉ။ ပေႃးၵိူတ်ႇပဵၼ်ၵူၼ်းမႃး မူၼ်းမႃးပဵၼ်ႁၢင်ႈယဝ်ႉ ဝိပရိၼႃႇမၽေး ၼႆၼၼ်ႉ လွတ်ႈလႆႈ။ ႁဝ်းလူဝ်ႇၶႆႈတူၺ်း ၼေႃႈ ႁဵတ်းသင်လႄႈ သမ်ႉလႆႈတၢႆ ဢၼ်ၼႆႉ ႁဝ်းလူဝ်ႇလၢတ်ႈလွင်ႈတိူဝ်း ပတိၸ်ႉၸသမုပ်ႉပၢတ်ႈ ဢိတ်းၼိုင်ႈ။ ပတိၸ်ႉၸသမုပ်ႉပၢတ်ႈၼၼ်ႉ မၼ်းပွင်ႇဝႃႈႁင်ၼႆ ပွင်ႇဝႃႈ ဢၼ်ၽဝႁဝ်းလႆႈဝၢႆႇပၼ်ႇၼႂ်းသမ်ႇသရႃႇၼႆႉ ဢိင်ပိုင်ႈလွင်ႈတၢင်းမၼ်းၼႆႉလႄႈ လႆႈဝၢႆႇပၼ်ႇၼႂ်းသမ်ႇသရႃႇ။ ဢၼ်ပၼ်ႇယူႇၼႂ်းသမ်ႇသရႃႇၼႆႉ ႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈ တွင်းဝႆႉၸိူင်ႉၼႆ။ ဢၼ်ပၼ်ႇၼႂ်းလႂ် ပၼ်ႇၼႂ်းသမ်ႇသရႃႇၼႆႉ လႆႈႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈ။ ပေႃးဢဝ်တြႃး ပတိၸ်ႉၸသမုပ်ႉပၢတ်ႈဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရ ၵွပ်ႈပိူဝ်ႈဢဝိၸ်ႉၸႃႇႁဵတ်းလႄႈ ပဵၼ်မႃးသင်ႇၶႃႇရ။ ဢၼ်ၼႆႉပဵၼ်ၵႂၢမ်းပႃႇလိ တၵႃႇႁဝ်းၶဝ် တေဢမ်ႇပႆႇပွင်ႇၸႂ်။ ၸိူဝ်းပဵၼ်ၸဝ်ႈသင်ႇၶႃႇရၶဝ်ၼႆႉၵေႃႈ တေႁူႉၵမ်ႈၽွင်ႈ။ ၼႂ်းလေႃးၵၼႆႉ ၵူၼ်းႁဝ်းဢွၼ်ၵၼ်သူၼ်ၸႂ် ဢွၼ်ၵၼ်ၶဝ်ႈၸႂ်ၸိူင်ႉႁိုဝ်ၼႆ ၽႃႇသႃႇၵူႈဢၼ်ဢၼ်ၼႆႉ ၽႃႇသႃႇၼႂ်းၵမ်ႇၽႃႇၵူႈမဵဝ်း မၼ်းတေၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈပႆႇပေႃႇၼၼ်ႉ ၵူၼ်းဢွၼ်ၵၼ်ၶဝ်ႈၸႂ်ၸိူင်ႉႁိုဝ်ၼႆ ဢွၼ်ၵၼ်ၶႂ်ႈႁူႉ ၶႂ်ႈႁူႉဢၼ်ၼႆႉ ၵူၼ်းႁဝ်းၼႆႉ လုၵ်ႉၵႃႈလႂ်ႁႂ်ႈပဵၼ်မႃး သတ်ႉတဝႃႇၼႆႉ လုၵ်ႉၵႃႈလႂ်ႁႂ်ႈပဵၼ်မႃးၼႆ ဢၼ်ၼႆႉ ဢွၼ်ၵၼ်ၶဝ်ႈၸႂ် ၸွင်ႇၸႂ်ႈၸႂ်ႈ။ တေႃႇထိုင်တီႈလဵဝ်ၵေႃႈ ၵူၼ်းႁဝ်းၵေႃႈ တိုၵ်ႉဢွၼ်ၵၼ်ၶဝ်ႈၸႂ် လုၵ်ႉၵႃႈလႂ်ပဵၼ်မႃး ဢွၼ်ၵၼ်ဝူၼ်ႉ ႁင်းၽႂ်ႁင်းမၼ်းၼႃႇ။ ၸိူဝ်းပဵၼ်ၸိူင်ႉၼႆၵေႃႈ ဢၼ်လႆႈသၢၼ်ဢၽိၺ်ႇၺႃႇၼၼ်ႉ ၶဝ်ၵေႃႈတူၺ်းဝႃႈ ၶဝ်ဝႃႈ ၵူၼ်းႁဝ်းၼႆႉ ႁဵတ်းႁိုဝ်ပဵၼ်မႃး ၶဝ်ၵေႃႈၵႂႃႇႁၼ်ဝႃႈ တိုၵ်ႉဝႃႈ ၶုၼ်သၢင်လူင် ပေႃးပဵၼ်မႃး လုၵ်ႉတီႈမိူင်းသၢင်ၼႆႉ မႃးတေပဵၼ်ၵူၼ်းၼႆႉ ၶဝ်ၵေႃႈႁၼ်ထိုင်ၼႂ်းတၼ်းၼၼ်ႉ။ ဢၼ်တီႈၵႂႃႇပဵၼ်သၢင်ၼၼ်ႉ သမ်ႉလုၵ်ႉၵႃႈလႂ်ၵႂႃႇၼႆ သမ်ႉလုၵ်ႉတီႈမိူင်းၵူၼ်း ၶဝ်ၵဵင်ႈၵမ်သမထ ၸႂ်ၼိမ်မႄႈလႄႈ ၶဝ်ၵေႃႈပဵၼ်သၢင်။ ႁႅင်းၵႂႃႇယူႇမိူင်းသၢင်ၼၼ်ႉ ဢူဝ်း ၵမ်ႇၽႃႇႁိုင်ၼႃႇ ၼေႃႈ၊ ၵမ်ႇၽႃႇဢၼ်ပဵၼ်ဢႃႇယုၵပ်းၵၼ် ၵမ်ႇၽႃႇဢၼ်ႁိုင်ၼႃႇ 500 ၵမ်ႇၽႃႇႁိုဝ် 4000 ၵမ်ႇၽႃႇႁိုဝ် 84000 ၵမ်ႇၽႃႇႁိုဝ်ၼႆ ဢႃႇယုသၢင်ၼၼ်ႉယၢဝ်းၼႃႇ။ ၼႆႉ ထိုင်တီႈ ၾႆးမႆႈၵမ်ႇၽႃႇယဝ်ႉၼႆၵေႃႈ ၶူင်းၵၢင်သမုတ်ႉတိပႃႇ သၸ်ႉၸဝႃႇလႃႇ မိုၼ်ႇတိူၵ်ႈၼႆႉ ၶိုၼ်းပဵၼ်မႃး ၵေႃႇတင်ႈမႃး ၵေႃႈမီးမႃး မိူင်းသၢင်တၢင်းတႂ်ႈ မီးမႃးမိူင်းၽီ မီးမႃးမိူင်းၵူၼ်းၼႆႉ မႃးၵူၼ်း ၸိူဝ်းမၼ်းတေၵမ်ႇၽႃႇႁူဝ်ပိုင်ႈ ပေႃးတြႃးပုတ်ႉထၽႃႇသႃႇဝႃႈၼႆၵေႃႈ ၶဝ်လုၵ်ႉတီႈ ၽဝသၢင်ၼႆႉ မႃးတေပဵၼ်ၵူၼ်းဝႃႈ လုၵ်ႉၵႃႈလႂ်မႃး လုၵ်ႉတီႈၽဝသၢင်ၼႆႉ မႃးတေပဵၼ်ၵူၼ်းဝႃႈ ဢမ်ႇၸႂ်ႈဝႃႈ ၶဝ်လႆႈမႃးၵိူတ်ႇ ဢွၵ်ႇၼႂ်းၵူင်တွင်ႉမႄႈၸိူင်ႉၼႆ ဢမ်ႇၸႂ်ႈ။ ဢိင်ပိုင်ႈလူၺ်ႈၵၢမ်ႇ ဢိင်ပိုင်ႈလူၺ်ႈႁင်ၵေႃႈ ဢိင်ပိုင်ႈလူၺ်ႈၵၢမ်ႇဝၼ်းလင်ၼႆႉ ၶဝ်ၵေႃႈမႃးတေပဵၼ်ၵူၼ်းၼႆႉ ၽရုပ်ႉၼႆႉ မႃးပဵၼ်တူဝ်ၵမ်းလဵဝ် သုတိ ၸႂ်မိူင်းသၢင်ၶဝ်ၼၼ်ႉ ၶၢတ်ႇဢဝ် ၽရုပ်ႉ မႃးတင်ႈပတိသၼ်ႇထေႇ မႃးပဵၼ်ၵူၼ်းၵေႃႈ ၽရုပ်ႉၼႆႉ မႃးယဵၼ်းပဵၼ်တူဝ်ၵူၼ်း ပဵၼ်ၵူၼ်းၵမ်းလဵဝ် ဢမ်ႇတၼ်းလႆႈပဵၼ်လုၵ်ႈဢွၼ်ႇလႅင် ပဵၼ်ၵူၼ်းၵမ်းလဵဝ်။ ဢၼ်ၼႆႉပဵၼ်ၵမ်ႇၽႃႇ ႁူဝ်ပိုင်ႈ ႁူဝ်ဢူး ၼၼ်ႉလႄႈ လွင်ႈၼၼ်ႉ တေပဵၼ်ၵူၼ်းၼႆႉ ၽြႃးပဵၼ်ၸဝ်ႈႁေႃးပဵၼ်ၸိူင်ႉၼႆ လုၵ်ႉမိူင်းသၢင်မႃးတႄႇ လုၵ်ႉၵႃႈလႂ်မႃးတႄႇ ပေႃးၼႆ မိူင်းသၢင်ၼၼ်ႉ သမ်ႉပဵၼ်ငဝ်ႈမၼ်းဝႃႈ သမ်ႉၸိုင်ၵေႃႈ မိူင်းသၢင်ၼၼ်ႉၵေႃႈ သမ်ႉလုၵ်ႉတီႈမိူင်းၵူၼ်းၼႆႉ ၶိုၼ်ႈမိူဝ်းတႄႇ ၶဝ်ၵဵင်ႈၵမ် သမထၸႂ်ၼိုင်ႈ တြႃးၶဝ်ဢွင်ႇ သမထတြႃးၶဝ်ဢွင်ႇၼႆႉ ၶဝ်ၵေႃႈလုၵ်ႉမိူင်းၵူၼ်းၼႆႉ မိူဝ်းၶိုၼ်ႈမိူဝ်းၽႅဝ်မိူင်းသၢင် ႁဵတ်းၼႆၵေႃႈ ပၼ်ႇတူင်ႇ ပၼ်ႇတူင်ႇဝႆႉ ၵမ်ႈၽွင်ႈဝႃႈ ဢမ်ႇႁူႉၵေႃႈ ၵေႃႈတိုၵ်ႉဝႃႈ သၢင်ၵေႃႇၽႃႉ လၵ်ႉၵေႃႇမိူင်းၼၼ်ႉၼႃႇ ၵႂၢမ်းတႆးဝႃႈ ဝႃႈၼၼ်ၼႃႇ။ ဢၼ်ၼႆႉ တၢင်းႁူႉၼႆႉ မၼ်းၵေႃႈတိုၵ်ႉၵႃႈၼၼ်ႉဝႆႉ။ ယွၼ်ႉၸိူဝ်းပဵၼ်ၽႃႇသႃႇတၢင်ႇၸိူဝ်း သမ်ႉဢမ်ႇႁူႉ ၼေႃႈ၊ ၶဝ်ၵေႃႈဢမ်ႇႁူႉထိုင်လွင်ႈသၢင်မႃးတႄႇၼႆ ၶဝ်ၵေႃႈဝူၼ်ႉၼၼ်ႉဝႆႉၵေႃႈ ၶဝ်ဝႃႈ ၵူၼ်းၼႆႉ မၼ်းတေႁဵတ်းႁိုဝ်တႄႇမႃးၼႆ တႃႇတေပဵၼ်ၵူၼ်းမႃးၼႆ မၼ်းတေလႆႈမီးၵေႃႉဢၼ်ၶၢမ်ႇပဵၼ်ဢိူဝ်ႈ။ ၶဝ်ၵေႃႈယႅၵ်ႈလၢမ်းလၢမ်းဝႆႉဝႃႈ ၽြႃးပဵၼ်ၸဝ်ႈၶၢမ်ႇမႃး၊ ထၢင်ႇဝႃႈ ၽြႃးပဵၼ်ၸဝ်ႈၶၢမ်ႇမႃး မိူၼ်ၸိူင်ႉ ၽႃႇသႃႇၵျူးဝႃႈၶဝ် ၽႃႇသႃႇၵျူးၶဝ် ဢိတ်ႇသလၢမ်ႇၶဝ်ၸိူဝ်းၼႆႉ ၶဝ်ပဵၼ်ဢၼ်လဵဝ်ၵၼ်ၼႃႇ။ မၼ်းပိူင်ႈၵၼ် ၸိုဝ်ႈသဵင်မၼ်းၵူၺ်း။ ၶဝ်ၵေႃႈဝူၼ်ႉဝႃႈ တႃႇတေပဵၼ်ၵူၼ်းၼႆႉလႄႈ ၽြႃးပဵၼ်ၸဝ်ႈၶၢမ်ႇမႃးပၼ်ၼိုင်ႈ ၶၢမ်ႇမႃးပဵၼ်ၵူၼ်းၼႆႉ ၵူၼ်းၼႆႉၸင်ႇတႅၵ်ႇၽႄႈမႃး။ ပေႃးၼႆ မိူဝ်ႈၶိုၼ်းထၢမ်ဝႃႈ ၽြႃးပဵၼ်ၸဝ်ႈ သမ်ႉလုၵ်ႉၵႃႈလႂ်မႃးလႃႇ။ ၽြႃးပဵၼ်ၸဝ်ႈလႆႈဢတုမၸိ ၶဝ်ၵေႃႈမီးငိူၼ်ႈမၼ်း။ ၵူၼ်းၼႆႉ ဢွၼ်ၵၼ်ၶဝ်ႈၸႂ် လွင်ႈဝႃႈ ၵူၼ်းၸၢတ်ႈ တေၸႃႉသတ်ႉတဝႃႇ ႁဵတ်းႁိုဝ်ပဵၼ်မႃး ဝူၼ်ႉတၢၼ်ႇႁိုဝ်ၵေႃႈ မၼ်းဢွၵ်ႇလႆႈ ဢမၢၼ်ႇမၼ်းဢွၵ်ႇလႆႈ။ တေႃႈလဵဝ် ၽြႃးပဵၼ်ၸဝ်ႈၵေႃးတမ ပဵၼ်ၽြႃးမႃးၼႆႉ ၵေႃႈမီးၸဝ်ႈရႁၢၼ်းၶဝ်ထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ လေႃးၵၼႆႉ ၸွင်ႇမီးဢၼ်သုတ်းဢၼ်သဵင်ႈမၼ်းၶႃႈ၊ လေႃးၵၼႆႉ ႁိုဝ်ပဵၼ်မႃးၶႃႈ ၼႆထၢမ်ၽြႃး။ ၶေႃႈထၢမ် 14 ၶေႃႈယူႇ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈဢမ်ႇတွပ်ႇ။ ၸွင်ႇၽြႃးပဵၼ်ၸဝ်ႈတွပ်ႇ။ ၵွပ်ႈသင်လႄႈဢမ်ႇတွပ်ႇ ပေႃးၼႆၸိုင် ဢမ်ႇႁူႉလႄႈဢမ်ႇတွပ်ႇ ဢၼ်ၼႆႉဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၽွၼ်းလီ တႃႇတေမႃးပဵၼ်ဢဵၼ်ႁႅင်း မၵ်ႉတြႃး ၽူဝ်ႇတြႃးလႄႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၶၢမ်ႇသုမ်းၶၢဝ်းယၢမ်းလႄႈၵေႃႈ ဢမ်ႇတွပ်ႇပၼ် မိူၼ်ၸိူင်ႉ ၸဝ်ႈရႁၢၼ်း ၶဝ်မႃးထၢမ်ၼႆ ၽြႃးပဵၼ်ၸဝ်ႈဢမ်ႇတွပ်ႇၼႃႇ။ မၵ်ႉၵရႃႇၸႃႉၵေႃႈ လႆႈမႃးထၢမ် ၽြႃးပဵၼ်ၸဝ်ႈဢမ်ႇတွပ်ႇ။ လူဝ်ႇႁူႉဢီႈသင်ၼႆ ၽြႃးပဵၼ်ၸဝ်ႈလႄႈ ၵႅၼ်ႇၸဝ်ႈ ဢမ်ႇႁႃလွင်ႈဝႃႈ ၽဝသတ်းၵူၼ်း ႁဵတ်းႁိုဝ်မႃး လုၵ်ႉၵႃႈလႂ်မႃးတႄႇ ၽြႃးပဵၼ်ၸဝ်ႈဢမ်ႇႁႃၼႆ။ ႁဵတ်းသင်လႄႈဢမ်ႇႁႃၼႆ မၼ်းမီးၽွၼ်းလီဝႃႈ ၽြႃးပဵၼ်ၸဝ်ႈဝႃႈ။ ဢၼ်ၽြႃးပဵၼ်ၸဝ်ႈ ၶူၼ်ႉႁႃၼႆႉ ၶူၼ်ႉႁႃဢီႈသင်ၼႆ ၶူၼ်ႉႁႃၶၼ်ႇထႃႇၼႆႉ ႁဵတ်းႁိုဝ်ပဵၼ်မႃးၼႆ ၽြႃးပဵၼ်ၸဝ်ႈႁႃၼႆႉ။ ၽြႃးပဵၼ်ၸဝ်ႈႁၢင်ႈ ၶၼ်ႇထႃႇႁဵတ်းႁႂ်ႈပဵၼ်မႃး။ ၽြႃးပဵၼ်ၸဝ်ႈႁၢင်ႈၼေႃႈ ၶၼ်ႇထႃႇႁဵတ်းႁႂ်ႈပဵၼ်မႃးၼႆႉ ၸင်ႇဝႃႈ ဝူၼ်ႉဢွၵ်ႇမႃး ပတိၸ်ႉၸသမုပ်ႉပၢတ်ႈ ဝူၼ်ႉဢွၵ်ႇမႃးႁႃႉ ဝူၼ်ႉဢွၵ်ႇမႃး လွင်ႈၶိူဝ်းပတိၸ်ႉၸသမုပ်ႉပၢတ်ႈၼႆႉ တႃႇတေပဵၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ၸဝ်ႈၵူႈသူသူၼႆႉ လႆႈဝူၼ်ႉ ပတိၸ်ႉၸသမုပ်ႉပၢတ်ႈၼႆႉ လႆႈၶုတ်းၶူၼ်ႉဝူၼ်ႉထိုင် ပတိၸ်ႉၸသမုပ်ႉပၢတ်ႈ ႁူႉၸၵ်း ဢၵျွင်းဢၵျူဝ်းၼၼ်ႉၼႆလႄႈ ၸင်ႇလႆႈပဵၼ်ၽြႃး။ ပေႃးဢမ်ႇပႆႇႁူႉၸၵ်း ပတိၸ်ႉၸသမုပ်ႉပၢတ်ႈၵေႃႈ ၽြႃးၵူႈၸဝ်ႈၸဝ်ႈ ၵူႈပႃးပႃးၵေႃႈ ဢမ်ႇပဵၼ်ၽြႃးလႆႈ ၸွင်ႇပဵၼ်လႆႈ။ ၼင်ႇဝႃႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရ။ သင်ႇၶႃႇရ ဢၼ်ၼၼ်ႉ ပွင်ႇဝႃႈႁၢင်ႈၼႆ ပွင်ႇဝႃႈ ဢၼ်တူဝ်ႁဵတ်း သူပ်းဝႃႈ ၸႂ်ၸႅမ်ႇၼႆႉ ၼႆႉပဵၼ်သင်ႇၶႃႇရ။ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ မၼေႃးသင်ႇၶႃႇရ ႁဵတ်းသင်ႁၢင်ႈပွင် ပုင်ႇၺႃႇပိသင်ႇၶႃႇရ ႁဵတ်းၵၢၼ်လီ၊ ဢပုင်ႇၺႃႇပိသင်ႇၶႃႇရ ႁဵတ်းၵၢၼ်မိူၵ်ႈ ဢၵုသူဝ်ႇ၊ ဢၼိၼ်ႇၸႃႇပိသင်ႇၶႃႇရ သမ်ႉႁဵတ်းၵၢၼ်သမထ။ ဢၼ်ၼႆႉ ႁဵတ်းၵၢၼ်သၢမ်လွင်ႈၼႆႉ သင်ႇၶႃႇရ ဢၼ်ၼၼ်ႉၼႃႇ။ ႁဵတ်းၵၢၼ်ၵုသူဝ်ႇ ႁဵတ်းၵၢၼ်ဢၵုသူဝ်ႇ ယဝ်ႉၵေႃႈ ႁဵတ်းၵၢၼ်သမထ။ ႁဵတ်းၵေႃႈ ၵုသူဝ်ႇ ဢၵုသူဝ်ႇ သမထ။ ဢၼ်ႁဵတ်းၵုသူဝ်ႇၼႆႉတႄႉ ဢွၼ်ႁဝ်းထိုင်မိူင်းၵူၼ်း လီမိူင်းၽီမျၢတ်ႈလႄႈ။ ဢၼ်ႁဵတ်းဢၵုသူဝ်ႇၼႆႉတႄႉ ၸၢင်ႈၵႂႃႇႁွတ်ႈလႆႈ ဢပႄႇသီႇတိ။ ဢၼ်ႁဵတ်း ဢၼိၼ်ႇၸႃႇပိသင်ႇၶႃႇရ ဢၼ်ႁဵတ်းၸၢၼ်ႇသမထၼႆႉ သမ်ႉႁွတ်ႈလႆႈမိူင်းသၢင်။ ႁွတ်ႈလႆႈၵႃႈလႂ်။ ဢၼ်ႁဵတ်းယူႇၸိူဝ်းၼႆႉၼႆႉ သမ်ႉဢဝ်ဢီႈသင်တႄႇငဝ်ႈသေႁဵတ်းၼႆ ဢဝိၸ်ႉၸႃႇဝႃႈ။ ဢဝ်တႄႇငဝ်ႈႁဵတ်း ဢဝိၸ်ႉၸႃႇၼၼ်ႉ ပွင်ႇဝႃႈၼၼ် ပွင်ႇဝႃႈ ဢမ်ႇႁူႉၼႆၵေႃႈ ဢမ်ႇႁူႉဢီႈလႄႈႁဵတ်းဝႃႈၼႆ။ ဢမ်ႇႁူႉႁင်ၼႆ ဢမ်ႇႁူႉသဵတ်ႈၸႃႇ။ ဢမ်ႇႁူႉႁင် ဢမ်ႇႁူႉသဵတ်ႈၸႃႇ။ မၼ်းၵေႃႈႁူႉတိုၵ်ႉဝႃႈ ပေႃးႁဵတ်းလွင်ႈလီ ပဵၼ်လွင်ႈလီ၊ ပေႃးႁဵတ်းလွင်ႈႁၢႆႉ ပဵၼ်လွင်ႈႁၢႆႉ၊ ပေႃးႁဵတ်းၵၢၼ်သမထၵေႃႈ ႁွတ်ႈထိုင်လႆႈမိူင်းသၢင်ၼႆ။ မိူၼ်ၸိူင်ႉဝႃႇတႁိင်ႇတူႇၶဝ်ၼႆႉ ၶဝ်ဝႃႈမိူင်းသၢင်ၼႆႉ မၼ်းသုင်ႁႂ်ႈပိူၼ်ႈမူတ်းယဝ်ႉလႄႈ။ ၼႆၵေႃႈ ဝႃႇတၽြႃးပဵၼ်ၸဝ်ႈ ၵေႃးတမပုတ်ႉထၽႃႇသႃႇၼႆႉ မၼ်းၸိုဝ်ႈ မိူင်းသၢင်ၼႆႉၵေႃႈ တိုၵ်ႉမီးတင်း 31 ၶူင်းဢေႃႈ ၼေႃႈ။ မၼ်းပႆႇလွတ်ႈ ၵိူတ်ႇထဝ်ႈပဵၼ်တၢႆ မိူဝ်ႈလႂ်ဝႃႈႁွတ်ႈ ဢၸႃႇတိ မၸရႃႇပျႃႇတိ မိူဝ်ႈလႂ်ဝႃႈႁွတ်ႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇတၢႆၼႆၵွၼ်ႇၼႆႉ ၸင်ႇတေပဵၼ်တီႈၼိပ်ႉပၢၼ်ႇၼႆ ၽြႃးပဵၼ်ၸဝ်ႈလႆႈႁၼ်ထိုင်ဢၼ်ၼႆႉ။ ၵွပ်ႈၼႆလႄႈ ဢၼ်ႁဵတ်းသၢင်ႈႁၢင်ႈပွင်မႃးၸိူဝ်းၼႆႉ သူၵေႃႈဝႃႈ ၼေႃႈ ႁဵတ်းမႃးၼႆၵေႃႈ ဢၼ်ႁဝ်းႁဵတ်းၸိူဝ်းၼၼ်ႉၼႆႉ မၼ်းႁူႉသဵတ်ႈၸႃႇသေႁဵတ်းမႃးၼႆ။ ႁဵတ်းၵုသူဝ်ႇၵေႃႈယဝ်ႉ ႁဵတ်းၵၢၼ်ဢၵုသူဝ်ႇၵေႃႈယဝ်ႉ ၸွင်ႇႁူႉသဵတ်ႈၸႃႇ။ ဢမ်ႇႁူႉ။ ပေႃးဢမ်ႇႁူႉသဵတ်ႈၸႃႇၼႆ သမ်ႉဢဝ်ဢီႈသင်ႁဵတ်းမႃး ဝႃႈၼႆၸိုင် ၸိူင်ႉၼင်ႇႁဝ်းၸဝ်ႈလၢတ်ႈၵႂႃႇ ဢဝ်တိတ်ႉထိဢွၼ်ႁူဝ်ႁဵတ်းဢႃႈ။ ဢီႈသင်ဢွၼ်ႁူဝ်။ တိတ်ႉထိ ဢဝိၸ်ႉၸႃႇဢွၼ်ႁူဝ်ႁဵတ်းဢႃႈ။ သၵ်ႉၵႃႇယတိတ်ႉထိႁိုဝ် သတ်ႉတရတိတ်ႉထိႁိုဝ် ဢုတ်ႉသေႇတတိတ်ႉထိႁိုဝ် ဢဝ်ၸိူဝ်းၼႆႉဢွၼ်ႁူဝ်ႁဵတ်း ၵဝ်ႁဵတ်းၵေႃႈတေလႆႈၼႆ ဢဝ်ၵဝ်ၼႆႉ မၼ်းၽႃႈလႆႈၵဝ်ၼႆႉ ဢၼ်ဝႃႈမၼ်းပႆႇႁူႉသဵတ်ႈၸႃႇၼႆႉ ပဵၼ်ဢၼ်ၼႆႉ။ ၼေႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရ ၵွပ်ႈပိူဝ်ႈဢမ်ႇႁူႉလႄႈႁဵတ်းဝႃႈ။ ဢၼ်ႁဵတ်းၼၼ်ႉ ႁူႉႁဵတ်းဢႃႈ ဢမ်ႇႁူႉႁဵတ်းဢႃႈ။ ႁဵတ်းၵၢၼ်လီၵုသူဝ်ႇၼႆႉၵေႃႈ ၵွပ်ႈပိူဝ်ႈမၼ်းႁူႉ ၼေႃႈ မၼ်းႁူႉႁၢင်ႈၼႆ ၵွပ်ႈပိူဝ်ႈမၼ်းႁူႉလွင်ႈဝႃႈ မၼ်းပႆႇၸႂ်ႈၵၢၼ်ဢွၵ်ႇလွတ်ႈတႄႉတႄႉၼႆ။ မိူၼ်ၼင်ႇႁဝ်းမႃးတူၺ်း ၼၢင်း ၼၢင်းယိင်းၵေႃႉၼိုင်ႈ ၼေႃႇလွင်း ဢုပရုတ်ႉထေႇရီႇယူႇ မၼ်းၼၢင်းႁဵတ်းၵၢၼ်လီၵုသူဝ်ႇ လူႇၶဝ်ႈ လူႇမွၵ်ႇမူဝ် လူႇပၼ်ၸဝ်ႈပိတ်ႉၸေၵပုတ်ႉထ ပဵၼ်ၵၢၼ်လီယူႇၼႆႉ ပဵၼ်ၵၢၼ်သင် ၵူၺ်းၵႃႈ မၼ်းယွၼ်းသူးဢၼ်ဢွၵ်ႇမူၼ်ႈပူၼ်ႉလွတ်ႈ မၼ်းႁူႉၸၵ်းၵၢၼ်ဢွၵ်ႇမူၼ်ႈပူၼ်ႉလွတ်ႈ မၼ်းၵေႃႈယွၼ်းသူးႁႂ်ႈၽဝလီၵူၺ်း။ ၸင်ႇဝႃႈ ၼႆႁွင်ႉဝႃႈ ဢဝိၸ်ႉၸႃႇဢွၼ်ႁူဝ် ႁဵတ်းၼႆႉ ႁဵတ်းႁႂ်ႈသမ်ႇသရႃႇၶၢတ်ႇ ၸိုင်ႁဵတ်းႁႂ်ႈသမ်ႇသရႃႇယၢဝ်း။ ႁဝ်းမႃးတူၺ်းၼႆႉ ၼၢင်းပတုမ်ႇမႃႇၼႆႉ ၸိုဝ်ႈမၼ်းၼၢင်း မၼ်းၼၢင်းလူႇ မွၵ်ႇမေႃတီႈၸဝ်ႈပိတ်ႉၸေၵပုတ်ႉထႃႉ။ ဢၼ်ၶႃႈၼၢင်းလႆႈလူႇမွၵ်ႇမေႃတၢမ်တီႈၸဝ်ႈႁဝ်းၼႆႉ ႁႂ်ႈၶႃႈၼၢင်း ပေႃးၵိူတ်ႇမႃးပဵၼ်ၵူၼ်း ယႃႇပေႁႂ်ႈၵိူတ်ႇၼႂ်းတွင်ႉမႄႈ။ မၼ်းႁၼ်ပိူၼ်ႈၵိူတ်ႇလုၵ်ႈၼႆႉ ၶၼ်ၸႂ်ၼႃႇ၊ လုၵ်ႈဢွၼ်ႇၵေႃႈ ၶၼ်ၸႂ်ၼႃႇ။ ၶႃႈၼၢင်း ပေႃးဝႃႈၵိူတ်ႇပဵၼ်ၵူၼ်း ၸၢတ်ႈတေမႃး ႁႂ်ႈလႆႈၵိူတ်ႇၼႂ်းမွၵ်ႇမေႃ။ ၶႂ်ႈၵႂႃႇၵိူတ်ႇၵၼ်ၼႃႇ။ မၼ်းယွၼ်းသူးၼႆႉ ၸိုဝ်ႈၶႃႈၼၢင်းၵေႃႈ ႁႂ်ႈလႆႈၸိုဝ်ႈဝႃႈ ၼၢင်းပတုင်ႇမႃႇ။ ပတုင်ႇမႃႇၼႆႉ ပဵၼ်မွၵ်ႇမေႃ။ ႁႂ်ႈၶႃႈၼၢင်းၸိုဝ်ႈဝႃႈ ၼၢင်းမေႃသေၵမ်း မၼ်းယွၼ်းသူးၼႆႉဝႃႈ။ ပေႃးၶႃႈၼၢင်းပႆတၢင်း ယုၵ်ႉတိၼ်တမ်းမိူဝ်ႈလႂ်ၵေႃႈ မွၵ်ႇမေႃၼႆႉ ႁႂ်ႈႁွင်းၸွမ်းၽႃႇတိၼ်ၶႃႈ ၵူႈလူင်သေၵမ်း မၼ်းယွၼ်းသူး ဢၢပ်ႈၶႅမ်ႉၵျႃႉ တၵႃႇၵေႃႈဝႃႈ ဝႃႈၼၼ်ၼႃႇ ၸွင်ႇၶႂ်ႈယွၼ်းသူး။ ဢၼ်ၼႆႉ မၼ်းၼၢင်းယွၼ်းသူးၼႆႉ ပဵၼ်ႁူႉဢေႃႈလႄႈ ယွၼ်းသူးႁႃႉၼႆ မၼ်းႁူႉဢေႃႈ ယွၼ်းသူး မၼ်းမီးသၸ်ႉၸႃႇၺၢၼ်ႇ မီးယၢင်ႇၵေႃႈ ၵွပ်ႈပိူဝ်ႈမီးသၸ်ႉၸႃႇၺၢၼ်ႇၼႆႉ မၼ်းၼၢင်းယွၼ်းသူး ႁႂ်ႈလႆႈပဵၼ်ၼၢင်းပတုင်ႇမႃႇ။ ပေႃးပႆၵမ်းလႂ်ၵေႃႈ ႁႂ်ႈမွၵ်ႇမေႃႁွင်းၸွမ်းတိၼ်မၼ်း။ မၼ်းသမ်ႉႁၼ်ၸဝ်ႈပိတ်ႉၸေၵပုတ်ႉထႃႉ ရႁၢၼ်းပၢၼ်ၼႆႉ ႁၢင်ႈလီၼႃႇ သပၢႆႇၼႃႇ။ မၼ်းၼၢင်းယွၼ်းသူးဝႃႈႁိုဝ် ပေႃးၶႃႈၼၢင်းမီးလုၵ်ႈၸၢႆးၵေႃႈ ႁႂ်ႈမိူၼ်ၼင်ႇၸဝ်ႈႁဝ်း ဝႃႈ ယွၼ်းသူးၸိူင်ႉၼႆဝႆႉ။ ႁႂ်ႈလႆႈမီးလုၵ်ႈၸၢႆးႁၢင်ႈလီၸိူင်ႉၼင်ႇၸဝ်ႈႁဝ်းၼႆႉ 500 ၵေႃႉ။ ႁူႉဢေႃႈ ယွၼ်းသူးႁႃႉ ႁူႉဢေႃႈ ယွၼ်းသူးႁႃႉ။ ၼႂ်းၵၢင်ၸႂ်မၼ်းၶႂ်ႈပဵၼ်ၼႃႇ မၼ်းမီးသၸ်ႉၸႃႇတြႃး တေတုၵ်ႉၶ မၼ်းႁူႉ။ ၸဝ်ႈပိတ်ႉၸေၵပုတ်ႉထႃႉၵေႃႈ ပိူၼ်ႈယွၼ်းသူးၸိူင်ႉၼၼ် ၶဝ်ၸဝ်ႈလႆႈ ႁႂ်ႈတဵမ်ထူၼ်ႈ ထမ်ႇမၼ်ႇၸႂ်သေၵမ်း ဢိသိတံ ပတိထံ တုယံ ၶိပမေဝ သမိသန္တု ပဵၼ်ၼင်ႇမၼ်းၼၢင်းယွၼ်းသူး ႁႂ်ႈတဵမ်ထူၼ်ႈ မိူၼ်ၸိူင်ႉၼင်ႇ လိူၼ်မူၼ်း တဵမ်ထူၼ်ႈသေၵမ်းၼႃႇ မၼ်းၼၢင်း သႃႇထု။ သၢမ်ၼၼ်ႉ မၼ်းလႆႈမွၵ်ႇမေႃ လႆႈႁႃႉ။ ပုတ်ႉထၽႃႇသႃႇၼႆႉ တွင်းဝႆႉ ဢၼ်ႁဝ်းႁဵတ်းၵုသူဝ်ႇ ႁဝ်းယွၼ်းသူးဢဝ်ၵၢၼ်လေႃးၵီႇ ၵၢၼ်ဝူတ်ႈ ၵၢၼ်ဝဵၼ်းၼႆႉ ႁဝ်းႁဵတ်းဢၼ်ယွၼ်းသူးဢဝ်ၼႆႉ မၼ်းပဵၼ်လႆႈ ဢမ်ႇပဵၼ်လႆႈ။ ႁဝ်းမႃးတူၺ်းၼၢင်းပတုင်ႇမႃႇ ထိုင်တီႈမၼ်းၼၢင်းတၢႆယဝ်ႉ တၢႆၵႂႃႇၸၢတ်ႈၼၼ်ႉ ၵႂႃႇၵိူတ်ႇၼႂ်းမွၵ်ႇမေႃ ၼေႃႈ ၵႂႃႇမီးၼႂ်းထိူၼ်ႇၼႂ်းၼွင် မွၵ်ႇမေႃလူင်ယႂ်ႇယႂ်ႇ ဢၼ်ၼၼ်ႉ ပိူၼ်ႈႁဵဝ်ႇၵေႃႈ မၼ်းပႆႇႁဵဝ်ႇ ၸဝ်ႈယသေႉၵႂႃႇႁၼ် ၼင်ႇၼႆ ထုးသၢၼ်းယႂ်ႇ မွၵ်ႇမေႃလူင်ၼႆႉ ပႂ်ႉတူၺ်း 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 ၼေႃႈ ထိုင်တီႈမၼ်းႁိုင်မႃး ႁိုင်မႃး လူၵ်ႈၵေႃႈမီး 9 လိူၼ် 10 လိူၼ်ၵေႃႈ မွၵ်ႇမေႃၼႆႉ ပႆႇႁဵဝ်ႇ လီဢၢမ်းယႂ်ႇ ၸဝ်ႈယသေႉယူႇလႆႈ ၶဝ်ႈၵႂႃႇၼႂ်းၼွင်ၼႆႉ ၵႂႃႇဢဝ်မွၵ်ႇမေႃတူၺ်း ႁၼ်ၼၢင်းယိင်းဢွၼ်ႇၵေႃႉၼိုင်ႈၼၼ်ႉ မၼ်းပဵၼ်ၽူႈယိင်းလူင်ဢွၼ်ႇလႅင်ဢွၼ်ႇ ၸဝ်ႈယသေႉဢဝ်မႃးလဵင်ႉဝႆႉၼႂ်းထိူၼ်ႇ ယၢင်ႇမႃးပဵၼ်သၢဝ်မႃး မူႇသိူဝ်ႇၶဝ်မႃးတီႈထိူၼ်ႇမႃးႁႃၼႆၵေႃႈ တၢင်ႇလဝ်ႈထိုင်ၸဝ်ႈႁေႃၶမ်း ၸဝ်ႈႁေႃၶမ်းမႃးႁွင်ႉၵႂႃႇ မိူဝ်းႁဵတ်းၼၢင်းႁေႃၶမ်းၼႆႉ မၼ်းပဵၼ်ၼၢင်းပတုင်ႇမႃႇ ၶိုၵ်ႉၼႃႇ။ ပေႃးပိူၼ်ႈမျွင်ႈပဵၼ်ၼၢင်းႁေႃၶမ်းၵေႃႈ ပေႃးၼၢင်းပႆၵမ်းလႂ်ၵေႃႈ မွၵ်ႇမေႃႁွင်းၸွမ်းၽႃႇတိၼ်မၼ်းမႃးတူၺ်းလူး ၸွင်ႇၵျႃႉ ဢမ်ႇၵျႃႉ။ ဢလူဝ်း ပိူၼ်ႈၵေႃႈဢၢင်ႈၽုင်းၵၢမ်ႇမၼ်းၼႃႇ ထိုင်တီႈဝႃႈ မၼ်းၼၢင်းလဵင်ႉလုၵ်ႈမႃးၼႆၵေႃႈ ၵိူတ်ႇမႃးၵေႃႉၼိုင်ႈၵေႃႈ ၵိူတ်ႇမႃးလၢႆၵေႃႉ ၵိူတ်ႇမႃးၵေႃႉ ၵူၺ်းၵႃႈ ဢိင်ပိုင်ႈၼႂ်းႁူၵ်းမၼ်းသင် ၸိူင်ႉၼၼ်ၼႆလႄႈ ၼၼ်ႉၼႆႉတႄႉ ပေႃးဝႃႈ လုၵ်ႈတီႈပွတ်းၼိူဝ်ႉ ၸိူင်ႉၼၼ်ၼႆၵေႃႈ ၶိုၼ်းပဵၼ်မႃးထႅင်ႈ လုၵ်ႈဢွၼ်ႇ 499 ၵေႃႉ မၼ်းၼၢင်းမီးလုၵ်ႈ 500 ၵေႃႉ။ ယွၼ်းသူးတဵမ်ထူၼ်ႈတႄႉ ပေႃးႁဵတ်းၵၢၼ်တၢင်းလီၼႆႉ ယွၼ်းသူးၵၢၼ်လေႃးၵီႇၼႆႉ တဵမ်ထူၼ်ႈ။ ယွၼ်းသူးဢဝ်ၼိပ်ႉပၢၼ်ႇၼႆႉ လႆႈ ၼိပ်ႉပၢၼ်ႇၼႆႉ လူဝ်ႇႁဵတ်းၵၢၼ်မၼ်းဢဝ် ၸွင်ႇပွင်ႇၸႂ် လႅပ်ႈ မၼ်းၼၢင်းပဵၼ်ၼၢင်းပတုင်ႇမႃႇ ထိုင်တီႈဝႃႈ လုၵ်ႈၸၢႆးမၼ်းၵေႃႈ ယႂ်ႇမႃးပဵၼ်မၢဝ်ႇမႃး ၶွင်မၼ်းၼၢင်းယွၼ်းသူးဝႃႈ ႁႂ်ႈလႆႈမီးလုၵ်ႈၸိူင်ႉၼင်ႇ ၸဝ်ႈပိတ်ႉၸေၵပုတ်ႉထႃႉ လၢႆပၢၵ်ႇ 500။ ၽိူဝ်ႇဝႃႈ ၶဝ်ၸဝ်ႈၸိူဝ်းၼၼ်ႉ လုၵ်ႈၸၢႆးမၼ်း ၸၢႆးပတုမ်ႇမႃႇၶဝ် 500 ၼႆႉ ပႃႇရမီႇပိူၼ်ႈၵႄႇမႃး ပိူၼ်ႈၵေႃႈဢၢပ်ႇၼမ်ႉႁႂ်ႈႁၼ် မွၵ်ႇမူဝ်ႁဵဝ်ႇႁႂ်ႈလႄႈ လႆႈသင်ႇဝေႇၵ ပိူၼ်ႈတူၺ်း ဢၼိၸ်ႉၸသၺ်ႇၺႃႇ ဢေႃႈ မွၵ်ႇမူဝ်ၼႆႉ မၼ်းၵိုမ်း ၸိူင်ႉၼင်ႇ မွၵ်ႇမူဝ်မၼ်းၵိုမ်းၵေႃႈ ၼွင်ႉၶဝ်ဢိူၺ်း တူဝ်ႁဝ်းၸိူဝ်းၼႆႉၵေႃႈ မၼ်းၵိုမ်းၼေႃႈ ၼႆ ပီႈဢၢႆႈလူင်ၶဝ်လၢတ်ႈၶဝ် ၶဝ်ၵေႃႈဢဝ်ၺၢၼ်ႇယႅၵ်ႉတူၺ်းၼိူဝ်တူဝ်ၶဝ် ႁၼ်သၽေႃးပဵၼ်ပဵၼ်လူႉလူႉ ၶုၼ်ၸၢႆး 500 ၼႆႉ ပဵၼ်ပိတ်ႉၸေၵပုတ်ႉထၵႂႃႇ ပဵၼ်ၼင်ႇၵဝ်ႇ ပဵၼ်ပိတ်ႉၸေၵပုတ်ႉထ။ တၢင်းၶမ်ႈမႃး မူႇမၢၼ်ႈၽွင်းမိူင်းၶဝ်ဝႃႈ ၶုၼ်ၸၢႆးႁဝ်းၶဝ် ၵၢင်ဝၼ်းတေတူၵ်း ၵၢင်ဝၼ်းၸမ်ၸုမ်ႇလွႆယဝ်ႉ ပိူၼ်ႈတေဢိုတ်းၶပ်ႉတူႁၢင်ႈ ၶပ်ႉတူဝဵင်းယဝ်ႉ ၶဝ်ဢွၼ်ၵၼ်မိူဝ်း ၶဝ်ၸဝ်ႈ 500 ဝႃႈ ႁဝ်းဢမ်ႇၸႂ်ႈၶုၼ်ၸၢႆးယဝ်ႉ။ ပေႃးသူၸဝ်ႈဢမ်ႇၸႂ်ႈၶုၼ်ၸၢႆး သူၸဝ်ႈပဵၼ်သင်လႃႇ။ ႁဝ်းပဵၼ်ပိတ်ႉၸေၵပုတ်ႉထယဝ်ႉ။ ပိတ်ႉၸေၵပုတ်ႉထၼၼ်ႉ ပိူၼ်ႈၼုင်ႈသၢင်ႇၵၢၼ်းၼေႃႈ။ ၶဝ်ၸဝ်ႈ မူႇမၢၼ်ႈၶဝ်ဝႃႈ ၶဝ်ၵေႃႈမႃးလွမ်တူၺ်းတူဝ်ၶဝ်ၼႆႉ သၢင်ႇၵၢၼ်းၼႆႉ ဝဵၼ်းမႆႈတူဝ်ၶဝ်ႁင်းၵူၺ်း ၶဝ်ၸဝ်ႈ 500 မိၼ်လတ်းဝဵင်းၼႆႉလႄႈ ၵႂႃႇယူႇတီႈလွႆၵၼမၼ်ႇတၼၼႆႉ ၶၢဝ်ႇငၢဝ်းၼႆႉ ၽႅဝ်ထိုင်တီႈၼၢင်းပတုမ်ႇမႃႇ လုၵ်ႈၸၢႆးမၼ်း 500 ပဵၼ်ပိတ်ႉၸေၵပုတ်ႉထ မိၼ်ၵႂႃႇတၢင်းလွႆထိူၼ်ႇ ႁိမဝုၼ်ႇတႃႇ လွႆၵၼမၼ်ႇတၼယဝ်ႉၼႆႉ မၼ်းၼၢင်းၵေႃႈတူၺ်းႁၼ် ရႁၢၼ်း 500 မိၼ်ၵႂႃႇ ၶိုဝ်းႁၼ်ဢၼ်ၼၼ်ႉၼႆႉ မၼ်းၼၢင်းႁဵတ်းၼႆ မႃးႁူဝ်ၸႂ်တႅၵ်ႇငၢၵ်ႈႁႂ်ႈတၢႆပႅတ်ႈ ၼႆႉ ဢမ်ႇႁူႉဢေႇယွၼ်းသူး ဢမ်ႇလွတ်ႈတၢင်းတၢႆ ၸွင်ႇၸႂ်ႈ။ ၼၼ်ႉၼႆႉ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရ ၼေႃႈ။ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရၼၼ်ႉ ႁဵတ်းၵုသူဝ်ႇၵေႃႈမီး ႁဵတ်းဢၵုသူဝ်ႇၵေႃႈမီး ႁဵတ်းၵၢၼ်သမထၵေႃႈမီး ၼေႃႈ။ ဢၼ်ၼႆႉ ပေႃးဝႃႈ ႁဵတ်းသၢင်ႈႁၢင်ႈပွင်ၵႂႃႇယဝ်ႉၼႆ သင်ႇၶႃႇရ ပိတ်ႉၸယႃႇ ဝိၺၢၼ်ႇၼင်ႇ ဢိင်ပိုင်ႈလႄႈ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၼႆႉၼႆႉ မၼ်းၵေႃႈယဵၼ်းပဵၼ်ၵၢမ်ႇၵႂႃႇ၊ ယဵၼ်းပဵၼ်ဢၼ်ၵႂႃႇ။ ဢိူၼ်ႁဝ်းပုတ်ႉထၽႃႇသႃႇ တေလႆႈႁူႉၼႆႉ ႁဝ်းႁဵတ်းၵၢမ်ႇလီၵၢမ်ႇႁၢႆႉဢၼ်ဝႃႈၼၼ်ႉ ႁဝ်းယွၼ်းသူး ၸိူင်ႉၼင်ႇၼၢင်းပတုမ်ႇမႃႇ ယွၼ်းသူးၼၼ်ႉလႄႈ ယွၼ်းသူးလႆႈ ယွၼ်းသူးဢဝ်လေႃးၵီႇ ၵၢၼ်လေႃးၵီႇၼႆႉ ယွၼ်းသူးလႆႈယူႇ။ မိူၼ်ၸဵဝ်းၵေႃႈၼႃႇ မၼ်းတဵမ်ထူၼ်ႈလႆႈယူႇ။ ၵူၺ်းၵႃႈ ႁဝ်းယွၼ်းသူးဢဝ်ၼိပ်ႉပၢၼ်ႇ ဢမ်ႇလႆႈ ၸွင်ႇလႆႈ ဢမ်ႇလႆႈ။ ထႅင်ႈဢၼ်ၼိုင်ႈ ႁဝ်းႁဵတ်းၵၢၼ်တၢင်းလီၵုသူဝ်ႇ ယွၼ်းသူး ႁႂ်ႈလႆႈလွတ်ႈသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢၼ်ပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင် ဢၼ်ၼႆႉၵေႃႈ ဢမ်ႇယွၼ်းသူးလႆႈမႃး။ ဢၼ်ႁဝ်းႁဵတ်းၵၢမ်ႇမၼ်းပဵၼ်ၵႂႃႇၼၼ်ႉၼႆလႄႈ ႁဝ်းၵေႃႈယွၼ်းသူး ႁဝ်းမႃးဝႆႈၽြႃးၵေႃႈ တႄႉတႄႉ ဢေႃးၵႃႇသႁဝ်းၼႆႉ မၼ်းၶႂ်ႈမိူၼ် ၵႂၢမ်းယွၼ်းသူးႁိၼ်ႇတူႇၶဝ်ဝႆႉ ႁိၼ်ႇတူႇၶဝ် ၶရိတ်ႉယၢၼ်ႇၶဝ် ၶဝ်ၵေႃႈယွၼ်းသူးၼႃႇ၊ ၶဝ်ၵေႃႈယွၼ်းသူးတီႈၽြႃးပဵၼ်ၸဝ်ႈ ႁဝ်းၵေႃႈႁဵတ်းၽိတ်းမႃး ၽြႃးပဵၼ်ၸဝ်ႈႁဝ်း ဝိသၼုလူင်ႁဝ်း ပူတ်းဝၢင်းၽၢၼ်းပၼ်ႁဝ်းၶႃႈသေၵမ်းၼႆ။ ဢၼ်ၼႆႉမၼ်းၸိုဝ်ႈၽိင်ႈထုင်း သၽႃႇဝထမ်ႇမ။ ၵေႃႉၼိုင်ႈႁဵတ်းၽိတ်းႁႂ်ႈၵေႃႉဝၢင်းၽၢၼ်းပၼ်ၼႆ မၼ်းပဵၼ်လႆႈၽိင်ႈထုင်း ဢဝ်ၸွမ်းၵမ်ႇမၼိယႃႇမဝႃႈၼႆ။ ၽြႃးပဵၼ်ၸဝ်ႈၵေႃးတမၵေႃႈ သူႁဵတ်းၽိတ်းလႄႈ သူမႃးဝႆႈၵေႃႈ ႁႂ်ႈယွၼ်းသူးၵေႃႈလႄႈ တၢင်းၽိတ်းသူႁႂ်ႈႁၢႆသေၵမ်းၼႆ ၼႂ်းပိတၵၢတ်ႈၵေႃႈဢမ်ႇႁေႃး ၸွင်ႇႁေႃး ဢမ်ႇႁေႃး။ ၵွပ်ႈဝႃႈ ရႁၢၼ်းသင်ႇၶႃႇၶဝ်ၵေႃႈ ႁဝ်းၶႃႈႁဵတ်းၽိတ်းၽၢတ်ႇ ႁဝ်းၶႃႈမႃးယွၼ်းပူတ်းယွၼ်းၽၢၼ်းတီႈၸဝ်ႈၶဝ်ၶႃႈၼႆၵေႃႈ ၸဝ်ႈရႁၢၼ်းၶဝ်ၵေႃႈ ဢမ်ႇပူတ်းမၼ်းလႆႈ တၢင်းၽိတ်းၽႂ်မၼ်းၶၢတ်ႇဝႆႉ ၵမ်ႇမၼိယႃႇမၼၼ်ႉ ႁဝ်းလူဝ်ႇပွင်ႇၸႂ်ၼႆႉ ႁဝ်းႁဵတ်းၵုသူဝ်ႇဢၵုသူဝ်ႇမႃးၼၼ်ႉ ႁဝ်းယွၼ်းသူးဢဝ် ႁႂ်ႈလႆႈပဵၼ်ၼၢင်းပတုမ်ႇမႃႇ ႁႂ်ႈလႆႈပဵၼ်ၽီလီၵူၼ်း ပႅပ်ႇပဵၼ်လႆႈယူႇၵူၺ်းၵႃႈ ဢၼ်ၶႃႈႁဵတ်းၽိတ်းၵႂႃႇၸိူင်ႉၼၼ် ၶႃႈမႃးႁဵတ်းတၢင်းယူႇၼႆႉ တၢင်းၽိတ်းၶႃႈ တေလႆႈၵႂႃႇတူၵ်းငရၢႆးၼၼ်ႉ ယႃႇပေႁႂ်ႈလႆႈတူၵ်းသေၵမ်းၼႆ ဢမ်ႇလႆႈၼႆ တွင်းဝႆႉ ၸွင်ႇတေလႆႈ ဢမ်ႇလႆႈ။ ပေႃးၼႆ ႁဝ်းဝႆႈၽြႃးၼႆႉ ႁဝ်းသမ်ႉၵႂႃႇယွၼ်းသူးဝႃႈ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈၸၢင်ႈၵၢင်ႉသေ ပႄႇသီႇပိူင် ၶပ်ႉသၢမ်ပိူင် ႁဵင်းၵၢၼ်ပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸိူဝ်းၼၼ်ႉသေ ႁႂ်ႈၸဵဝ်းလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေၵမ်းတီႈၶႃႈဢေႃႈၼႆ ၸွင်ႇယွၼ်းသူး ယွၼ်းသူး။ ၵူၺ်းၵႃႈ ၸွင်ႇၼႂ်းပိတၵၢတ်ႈဝႃႈ သူမႃးဝႆႈၵဝ်ၽြႃးလႄႈ ႁႂ်ႈသူလွတ်ႈဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢၼ်ပႅတ်ႇပိူင် ၶဵၼ်လူင်ႁႃႈပိူင်သေၵမ်း ၼႂ်းပိတၵၢတ်ႈၸွင်ႇႁေႃး ၽြႃးပဵၼ်ၸဝ်ႈၵေႃႈ လွတ်ႈသေၵမ်းၼႆ ၸွင်ႇတေဝႃႈလႆႈ ဢမ်ႇဝႃႈလႆႈၵူၺ်းၼႃႇ။ ဢၼ်ၼႆႉႁဝ်းပိူင်ႈဝႆႉဢိတ်းၼိုင်ႈဢိူဝ်ႈ။ ၵူၺ်းၵႃႈ ထႅင်ႈတူဝ်ၼိုင်ႈ ႁဝ်းတေလႆႈဝူၼ်ႉဝႃႈ ၸိူင်ႉႁိုဝ် ႁဝ်းမႃးယွၼ်းသူးၼႆႉၼႆ ပွင်ႇဝႃႈပဵၼ်ယိူင်းဢၢၼ်းႁဝ်း ပဵၼ်ၼင်ႇဝႃႈ လီယွၼ်းသူးၼႆႉၵေႃႈ ဝႃႈလီယွၼ်းသူး ၵူၺ်းၵႃႈ ယႃႇပေၵႂႃႇယုမ်ႇၽိတ်းဝႃႈ ႁဝ်းႁဵတ်းမိူၵ်ႈတၢၼ်ႇႁိုင် မိူၵ်ႈပေႃးမႃးၵၼ်ႇတေႃးၽြႃးႁေ ဝူတ်ႈဝဵၼ်းႁဝ်းႁၢႆမူတ်း ဢၼ်ၼႆႉတႄႉ တိုၼ်းဢမ်ႇႁၢႆ။ ၸွင်ႇပွင်ႇၸႂ်။ ယွၼ်းသူးလႆႈယူႇ။ ပေႃးႁဵတ်းၵၢၼ်တၢင်းလီၼႆ ယွၼ်းသူးပဵၼ်ၽြႃးၵေႃႈလႆႈ၊ ယွၼ်းသူးပဵၼ်ပၸ်ႉၸေၵပုတ်ႉထၵေႃႈလႆႈ၊ ယွၼ်းသူးပဵၼ်ရႁၼ်းတႃႇၵေႃႈလႆႈ၊ ယွၼ်းသူးပဵၼ်ဢၵ်ႉၵသႃႇဝၵ မႁႃႇသႃႇဝၵၵေႃႈ မၼ်းတေၵုမ်းၸွႆႈပၼ်ယူႇ။ ၵူၺ်းၵႃႈ တႃႇတေလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇၼၼ်ႉတႄႉ တူဝ်ၸဝ်ႈၵဝ်ႇတေလႆႈႁဵတ်းၵၢၼ်ဝိပသ်သၼႃႇႁေ ႁၼ်ပဵၼ်လူႉပဵၼ်လူႉ သုတ်းယဝ်ႉ မၵ်ႉၽူဝ်ႇၼိပ်ႉပၢၼ်ႇတူၵ်းၵွၼ်ႇ ၶိင်ႇၶၢဝ်းၼၼ်ႉ သတုႁမ်ႇပႃႇယိသ ဝိပမုတ်ႉတေႃး ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵေႇၼၼ်ႉ ၸင်ႇတေလွတ်ႈၵမ်းၼၼ်ႉလႄႈ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇၼႆ ၽၵ်းတူငရၢႆးဢမ်ႇဢိုတ်း၊ ၽၵ်းတူၼိပ်ႉပၢၼ်ႇၵေႃႈ ဢမ်ႇထူၺ်ႇတွင်းဝႆႉၼႃႇ။ ၸွင်ႇပွင်ႇၸႂ်။ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ ၵွပ်ႈပိူဝ်ႈဢမ်ႇႁူႉႁေ ႁဝ်းႁဵတ်းမႃး ၼေႃႈ၊ ၵွပ်ႈပိူဝ်ႈဢဝ်တိတ်ႉထိ ဢွၼ်ႁူဝ်ၼမ်းၼႃႈ ႁဝ်းႁဵတ်းမႃး ၵၢၼ်ၵုသူဝ်ႇ ဢၵုသူဝ်ႇ ၸိူဝ်းၼၼ်ႉၼႆၵေႃႈ ပဵၼ်သင်ႇၶႃႇရ ပဵၼ်ၵၢမ်ႇ။ သင်ႇၶႃႇရ ပိတ်ႉၸယႃႇ ဝိၺၢၼ်ႇၼမ်ႇ ပေႃးၼၼ်ၵေႃႈ ၵေႃႈပဵၼ်ဝိၺၢၼ်ႇ ၼေႃႈ၊ ပတိသၼ်ႇထေႇဝိၺၢၼ်ႇ ၵတေႇတင်ႇၽဝ ပဵၼ်ၽဝၵူၼ်းႁိုဝ် ၽဝၽီႁိုဝ် သတ်းတိရိတ်ႉသၢၼ်ႇႁိုဝ် ငရၢႆးႁိုဝ် ပေႃးႁဵတ်းၵၢၼ်ဢၵုသူဝ်ႇၵေႃႈ ပဵၼ်ဝိၺၢၼ်ႇ ၼေႃႈ၊ ဝိၺၢၼ်ႇၼႆႉ ပွင်ႇဝႃႈပဵၼ် တေႇတင်ႇ ပတိသၼ်ႇထေႇဝိၺၢၼ်ႇၼႆၵေႃႈလႆႈ၊ ဝႃႈၵေႃႈပဵၼ်သၼ်ႇထေႇ တီႈမိူင်းငရၢႆး ၵေႃႈပဵၼ်သၼ်ႇထေႇမိူင်းၵူၼ်း ၵေႃႈပဵၼ်သၼ်ႇထေႇသတ်း ၵေႃႈပဵၼ်သၼ်ႇထေႇၽီ ၵေႃႈပဵၼ်သၼ်ႇထေႇသၢင် ၸိူင်ႉၼႆ။ ဢၼ်ၵေႃႈ ပဵၼ်ငရၢႆးၼႆၼၼ်ႉၵေႃႈ မၼ်းၸိုဝ်ႈဝႃႈ လႄႈၵေႃႈ ၵိူတ်ႇဢဝ်ၸိူင်ႉၵူၼ်းႁဝ်းၼႆႉ ၸႂ်ႈ သတ်ႉတဝႃႇ တူၵ်းငရၢႆးၵႂႃႇၼၼ်ႉၼႆၵေႃႈ ပလုၵ်ႉၼႆၵေႃႈ ၵေႃႈပဵၼ်တူဝ်လူင်ၵမ်းလဵဝ် တူၵ်း ပေႃႇၽုတ်းပေႃႇၼႂ်းမေႃႈၽႆးလူင်ၵမ်းလဵဝ်။ ဢၼ်ၼႆႉပဵၼ် ဢုပပတ်ႉတိပဝၼႆႉ ၽုတ်းပဵၼ်တူဝ်ၵမ်းလဵဝ်ၵေႃႈမီးဝႃႈ သတ်ႉတဝႃႇတင်းသဵင်ႈၼႆႉ မိူၼ်ၼင်ႇၽီၶဝ် သၢင်ၶဝ်ၸိူဝ်းၼႆႉ ပေႃးၵႂႃႇတေႇသၼ်ႇထေႇၼႆၵေႃႈ ပလုၵ်ႉၼႆၵေႃႈ ၽုတ်းပဵၼ်တူဝ်ၵမ်းလဵဝ်။ ပေႃးဝႃႈပဵၼ် သလႃႇပုသ ၸိူဝ်းၼႆႉ သၼ်ႇထေႇတသ ၸိူဝ်းၼႆႉ ပဵၼ်မဵဝ်း သလႃႇပုသ ၵတေႇသၼ်ႇထေႇၼႆႉ မိူၼ်ၼင်ႇၵႆႇဝႃႈ ငူးဝႃႈ ၶဵတ်ႇဝႃႈ ပႃဝႃႈ ၸိူဝ်းၼႆႉ ၶဝ်ၵတေႇၼႂ်းၶႆႇ ဢၼ်တၢင်းလူႉတီႈၶႆႇ ၼင်ႇတႅၵ်ႇပဵၼ်တူဝ်မႃး ဢၼ်ၼႆႉပဵၼ်သၼ်ႇထေႇမဵဝ်းၼိုင်ႈဢႃႈ။ ဢူဝ်ႈ ပဵၼ်ၵူၼ်းဝႃႈၸိူင်ႉၼႆ မႃဝႃႈၸိူင်ႉၼႆ မူဝႃႈၸိူင်ႉၼႆ သမ်ႉတေႇသၼ်ႇထေႇၼႂ်းႁူင်း ၼႂ်းၵူင်တွင်ႉမႄႈလႄႈ သၼ်ႇထေႇတသၼႆႉ ၼႆႉၸင်ႇၵိူတ်ႇမႃးၼႆႉ မၼ်းၵေႃႈမီးလၢႆမဵဝ်း။ မၢင်ၸိူဝ်းၵေႃႈတေႇ ၼႂ်းပုင်ၵူမ်ႇၶီႈမႃ ၼႂ်းၼွင်ၸိူင်ႉၼၼ် ၵေႃႈတေႇၼႂ်းၼွၼ် ၼႂ်းထၢင်ၶီႈၸိူင်ႉၼၼ် ၼၼ်ႉပဵၼ်ဢၼ်တႅၵ်ႇၶႆႇပဵၼ်ၸိူင်ႉၼၼ် မၼ်းၵေႃႈမီးလၢႆမဵဝ်း တေႇ ဝိၺိၺ်ႇ ပတိသၼ်ႇထေႇဝိၺိၺ်ႇဢၼ်ၼၼ်ႉၼႃႇ။ ဢိင်ပိုင်ႈဢၼ်ၼႆႉ ၼေႃႈ ပတိၸသမုပ်ႉပႃႇ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ သင်ႇၶႃႇရႃႇ ပၸ်ႉၸယႃႇ ဝိၺၢၼ်ႇၼႃႇ ပဵၼ်မႃး ၸႂ်ၵတေႇသၼ်ႇထေႇပဵၼ်ၼေႃႈ။ ဝိၺၢၼ်ႇၼ ပၸ်ႉၸယႃႇ ၼႃႇမရူႇပံႇ ၼေႃႈ ၸႂ်သၼ်ႇထေႇ ပတိသၼ်ႇထေႇၵတေႇၵေႃႈ ပဵၼ်မႃး ၼၢမ်ႇလႄႈရုပ်ႈ ပဵၼ်မႃးႁင် ပဵၼ်မႃးၼၢမ်ႇလႄႈရုပ်ႈၼႆ ၵိုင်ႇလီပဵၼ်ၵူၼ်းၵေႃႈ မၼ်းၵေႃႈပဵၼ်ၼၢမ်ႇရုပ်ႈၵူၼ်းမႃးၼႂ်းတွင်ႉ၊ ၵိုင်ႇလီပဵၼ်ဝူဝ်းၵေႃႈ ပဵၼ်ၼၢမ်ႇရုပ်ႈမႃးၼႂ်းတွင်ႉဝူဝ်း၊ ၵိုင်ႇလီပဵၼ်ၵႆႇၵေႃႈ ၵတေႇၼႂ်းၶႆႇၵေႃႈ ပဵၼ်ၼၢမ်ႇရုပ်ႈ ၸိူင်ႉၼၼ် ၼႃႇမ ဝိၺၢၼ်ႇၼ ပၸ်ႉၸယႃႇ ၼႃႇမရူႇပံႇ ၼႃႇမရူႇပ ပၸ်ႉၸယႃႇ သလႃႇယတၼႃႇ ဝႃႈမီးရုပ်ႈၼၢမ်ႇမႃးၼႆၵေႃႈ သမ်ႉမီးမႃး သလႃႇယတၼ ဢႃႇယတၼ ႁူၵ်းမဵဝ်း တႃသႂ် ႁူသႂ် ၶူႈၼင်သႂ် လိၼ်ႉသႂ် တူဝ်သႂ် ၸႂ်သႂ် မၼ်းဢွၵ်ႇမႃး တႃႇတေလႆႈငိၼ်းသဵင်ၼၼ်ႉလႄႈ မၼ်းဢွၵ်ႇမႃး ဢႃႇယတၼ ႁူၵ်းပႃး ပဵၼ်မႃး တႃ ႁူ ၶူႈၼင် သူပ်း တူဝ် ဢၼ်ၼၼ်ႉၼႃႇ ၼေႃႈ သင်မႃးႁူဝ်ၸႂ်ၼႆႉ ပဵၼ်မႃးဢၼ်ၼႆႉ သလႃႇယတၼ ပၸ်ႉၸယႃႇ ၽတ်ႉသေႃး ပေႃးတေတင်ႈမီးမႃး တႃ ႁူ ၶူႈၼင် သူပ်း တူဝ်ၼႆၵေႃႈ ပေႃးၵိူတ်ႇမႃးၼႆၵေႃႈ တႃၼႆၵေႃႈ မၼ်းတေႁၼ်မႃး တၢင်းငဝ်ႈလႅင်းမႃးယႃႉၵၼ် ႁၼ်လုၵ်ႈဢွၼ်ႇလႅင်းၵိူတ်ႇမႃးၵေႃႈ ၼေႃႈ ၶဝ်ၵေႃႈႁၼ်ၼၼ်ႉၼႃႇ။ ၶဝ်ႁၼ်ႁၢင်ႈသင် ၶဝ်ပႆႇတွင်းလီလီ လၢႆလၢႆလုမ်ႈလုမ်ႈ မီးသင်ၼႆ ၶဝ်ၵေႃႈတူၺ်းၵေႃႈလူး သင်တူၺ်းဢမ်ႇတူၺ်း ၸႂ်ႁၼ်ၵေႃႈမီးမႃး ပိူၼ်ႈႁွင်ႉၶဝ်ၵေႃႈ ၶဝ်ၵေႃႈငိၼ်းမႃး ႁူၼႆႉၵေႃႈငိၼ်းမႃး ၶဝ်ပႆႇႁူႉတီႈပွင်ႇမၼ်း ငိၼ်းသဵင် ၶဝ်ႁူႉ ၶူၼ်ၼင်ၵေႃႈ ၶဝ်ၵေႃႈငိၼ်းသဵင်သူပ်းၼႆၵေႃႈ ၶဝ်ၵေႃႈမေႃဢဝ်ယႃႈသၢၼ်ၵိၼ်လူမ်းမႄႈမႃး ၸိူင်ႉၼႆ ၶဝ်ႁူႉမႃး။ တူဝ်ၼႆၵေႃႈ ၶဝ်ၵေႃႈႁူႉမႃး ဝႃႈမၼ်းၸဵပ်း တီႈၸႃႉၵိူတ်ႇမႃး ၼေႃႈ ၸဵပ်းၸဵပ်းသႅပ်ႇသႅပ်ႇၼႆ ၶဝ်ႁႆႈႁႃႉ ဢမ်ႇႁႆႈႁႃႉ။ ၼၼ်ႉ ၽတ်ႉသပၸ်ႉၸယ ဝေႇတၼႃႇၼေႃႈ ဢွၵ်ႇမႃးၼၼ်ႉၼေႃႈ မီးသလႃႇယတၼပၸ်ႉၸယ ၽတ်ႉသေႃးၼႆႉ မီးလွင်ႈထိတိူဝ်ႉ ၽတ်ႉသပၸ်ႉၸယ ဝေႇတၼႃႇ။ ပေႃးဝႃႈမီးလွင်ႈထိတိူဝ်ႉၼႆၵေႃႈ တီႈတူဝ်ႁဝ်းၼႆႉၵေႃႈ မၼ်းၵေႃႈၸဵပ်းၸဵပ်းသႅပ်ႇသႅပ်ႇ ၸိူင်ႉႁဝ်းမႃးၼင်ႈတြႃး ၽတ်ႉသပၸ်ႉၸယ ဝေႇတၼႃႇ။ ၸိူဝ်းၼႆႉပဵၼ်မႃးၼႆၼႆႉ ၶႂ်ႈဝႃႈ ၽြႃးပဵၼ်ၸဝ်ႈႁေႃး ပတိၸ်ႉၸသမုပ်ႉပၢတ်ႈမႃးၼႆႉ ႁႂ်ႈလႆႈပွင်ႇဝႃႈ မၼ်းဢမ်ႇၸႂ်ႈၽႃႉၽၢၼ်ႇၽီပူင်မႃး တူဝ်ၶၼ်ႇထႃႇႁဝ်းၼႆႉ ၸွင်ႇၸႂ်ႈၽႃႉၽၢၼ်ႇၽီပူင် ဢိင်ပိုင်ႈလူၺ်ႈၵၢမ်ႇ ႁႂ်ႈလႆႈပဵၼ်မႃး ဢိင်ပိုင်ႈလူၺ်ႈသင် ဝႃႇတမၢင်ႇၼႆႉ မၼ်းၸိုဝ်ႈလႄႈ ၽြႃးပဵၼ်ၸဝ်ႈ ၽၢၼ်ႇမႃးပၼ်ႁႂ်ႈႁဝ်းပဵၼ်ၵူၼ်းၼႆလႄႈ ၶဝ်ယုမ်ႇၽိတ်းဢၼ်ၼၼ်ႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ ဢမ်ႇၶႂ်ႈယုမ်ႇၽိတ်းၸိူင်ႉၼႆလႄႈ ၵွပ်ႈပိူဝ်ႈၵၢမ်ႇႁဝ်းႁဵတ်းလႄႈ ႁဝ်းၵိုင်ႇလႆႈၵႂႃႇပဵၼ်ၼေႃႈ သင်ႇၶႃႇရပၸ်ႉၸယ ဝိၺၢၼ်ႇၼမ်ႇ ႁဝ်းၵေႃႈႁဵတ်း ၵႃႇယ သင်ႇၶႃႇရၼေႃႈ ၵၢၼ်လီၵုသူဝ်ႇသင်ႇၶႃႇရ ၵၢၼ်ဢၵုသူဝ်ႇသင်ႇၶႃႇရ သမထၼႆၵေႃႈ ဢၼ်ႁဝ်းႁဵတ်းဢၼ်ၼၼ်ႉ ဢဝ်ႁဝ်းပဵၼ် ၸဝ်ႈၵဝ်ႇၼႆႉ ပဵၼ်ၵေႃႉဢၼ်ၶိုၼ်းၶူင်သၢင်ႈ ပေႃးဝႃႈၸဝ်ႈၵဝ်ႇၶိုၼ်းတီႈထုၼ်ႇ ပေႃးဝႃႈၸဝ်ႈၵဝ်ႇၼႆႉ ပဵၼ်ၸဝ်ႈၵဝ်ႇၶိုၼ်းႁဵတ်းပဵၼ်ၵူၺ်း။ ၽြႃးပဵၼ်ၸဝ်ႈၶႂ်ႈဝႃႈ မၼ်းၸိုဝ်ႈ ၶုၼ်သၢင်ၽၢၼ်ႇမႃးၵေႃႈ ဢမ်ႇၸိုဝ်ႈ၊ ထႃႇဝရၽြႃးၽၢၼ်ႇမႃးၵေႃႈ ဢမ်ႇၸိုဝ်ႈၼႆ ၶႂ်ႈႁႂ်ႈၵွပ်ႈပႅတ်ႈတိတ်ႉထိၼႆလႄႈ ၸင်ႇႁေႃး ပတိၸ်ႉၸသမုပ်ႉပၢတ်ႈၼႆ ႁဝ်းလူဝ်ႇပွင်ႇၸႂ်ၼႆ။ ဢၼ်ၼႆႉမၼ်းပဵၼ်ၶိူဝ်းပတိၸ်ႉၸသမုပ်ႉ သလႃႇယပၸ်ႉၸယ ၽတ်ႉသပၸ်ႉၸယ ဝေႇတၼႃႇ။ ပေႃးဝႃႈမီးလွင်ႈထိတိူဝ်ႉၼႆၵေႃႈ ဝေႇတၼႃႇၼႆႉၵေႃႈ ပေႃႇမႃး၊ ဝေႇတၼႃႇပေႃႇမႃးၵေႃႈ မၼ်းဢမ်ႇၸႂ်ႈဝႃႈ ၽီမႃးႁဵတ်းပၼ်ႁဝ်း ဢမ်ႇၸႂ်ႈ။ ၸွင်ႇၸႂ်ႈ။ ယေႃးၵီႇၶဝ်ၼင်ႈတြႃးယူႇၼႆႉ ၸဵပ်းမႃးၼႆႉ ပိူၼ်ႈမႃးႁဵတ်းပၼ်ၼႃႇ ၼႂ်းတူဝ်ႁဵတ်းပဵၼ်ႁင်းၵူၺ်းဢႃႈ။ ပေႃးႁဝ်းပွင်ႇၸႂ်ၸိူင်ႉၼႆၵေႃႈ ပွင်ႇဝႃႈႁဝ်းၼႆႉ မၼ်းဢမ်ႇၸႂ်ႈတိတ်ႉထိဢႃႈ။ ဢေႃႈ ၼႆႉပဵၼ်သၽေႃးတြႃး ပဵၼ်မႃး ဝေႇတၼႃႇပၸ်ႉၸယ တၼ်ႇႁႃႇ ၼႆႉ ဝေႇတၼႃႇၼၼ်ႉ မၼ်းမီးသၢမ်မဵဝ်းဢႃႈ။ မီးလၢႆမဵဝ်း။ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇ။ ပေႃးဝေႇတၼႃႇၸိူဝ်းၼႆႉပဵၼ်မႃးၵေႃႈ တၼ်ႇႁႃႇၼႆႉၵေႃႈပဵၼ်မႃး၊ ပဵၼ်သင်မႃး၊ တၼ်ႇႁႃႇၼႆႉပဵၼ်မႃး။ ပေႃးမၼ်းၸဵပ်းႁႅင်းၼႃႇၼႆ ယေႃးၵီႇၶဝ် သမ်ႉယင်းႁူႉဝႆႉ ဢၼ်ၸဵပ်းၼၼ်ႉ ၸႂ်ႈႁိုဝ်လႃႇ။ ယေႃးၵီႇၶဝ် ၸိူဝ်းၼင်ႈတြႃး ဢမ်ႇၸဵပ်းႁႂ်ႈၵေႃႈယဝ်ႉ။ ပေႃးဢမ်ႇၸဵပ်း ယုၵ်ႉမိုဝ်းၼႆယဝ်ႉၵေႃႈ ၽႂ်ၵေႃႈဝႃႈ ၽႂ်ၸဵပ်းႁႂ်ႈၽႂ် ပေႃးမႃးသွၼ်တူၺ်း ၵူၼ်းၼင်ႈၵၢၼ်တြႃးၼႆႉၼႃႇ ၵဝ်ၵေႃႈထၢင်ႇဝႃႈ ဢိူဝ်ႈ ၵဝ်ၼႆႉ ယင်းဝူတ်ႈၵဝ်ပဵၼ်မႃးၼႃႇ၊ ၵဝ်ပဵၼ်မႃးတုၵ်ႉၶႁႂ်ႈပိူၼ်ႈဢႄႇၼႆ။ ၽႂ်ၵေႃႈထၢင်ႇ ၽႂ်ၸဵပ်းႁႂ်ႈပိူၼ်ႈၼႆႉ ၵူႈၵေႃႉၼႆႉ ၵေႃႈၵဝ် ထၢင်ႇပိူၼ်ႈၼႆႉ ၸဵပ်းတၢၼ်ႇၵဝ်ယူႇ၊ ၵဝ်ၼႆႉ ၸဵပ်းႁႂ်ႈပိူၼ်ႈၼႆႉ ၽႂ်ၵေႃႈထၢင်ႇၸိူင်ႉၼၼ် ၵူႈၵေႃႉ။ ႁဵတ်းသင်လႄႈ သမ်ႉဝႃႈၸိူင်ႉၼၼ်ၼႆ ႁဝ်းၽုၺ်ႇပၢင်တြႃးတီႈသီႇပေႃႉၼႆႉ မိူဝ်ႈတႄႇၸႃႉၽုၺ်ႇမႂ်ႇၼၼ်ႉ မႄႈဢွၵ်ႇၵေႃႉ မႃးၼင်ႈတြႃး မၼ်းၵေႃႈၵိၼ်းၸႂ်ၼႃႇ ဢူဝ်ႈ ပီးၵေႃႈပီး ထိုင်တီႈဝႃႈ မၼ်းမႃးတၢင်ႇတြႃး ၸဝ်ႈသြႃႇ ၶႃႈတပႄးၼႆႉ ပီးၵေႃႈပီး ၸဵပ်းၵေႃႈၸဵပ်းႁႂ်ႈပိူၼ်ႈၶႃႈ ႁဵတ်းသင်ၼႃႇ မႄႈဢွၵ်ႇ။ ပေႃးပီးၼႆႉ ဝဵၵ်ႉမၼ်းၼမ် ၼမ်ႉၼၵ်းမၼ်းလိူဝ်ၶႃႈၼႃႇ။ ႁဝ်းၼင်ႈတဵင်ၼႆႉ ၶႅၼ်းၸဵပ်းႁႅင်းၼေႃႈ ၵွပ်ႈၼႆ ၶႃႈဢမ်ႇယိူၼ်ႉလႆႈ ႁဝ်းၼင်ႈ 2 ၼႃႇရီႇ သီႇပေႃႉၼႆႉ ၶႃႈမႄႈဢွၵ်ႇလႆႈၽိုၼ်ႉၶႃႈ ဝႃႈၸႂ်ႈသေ ၶႃႈဢမ်ႇယိူၼ်ႉလႆႈၶႃႈ။ ပေႃးသြႃႇလူင်ဝႃႈ ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉၼႆ ၶႃႈတႄႉဢမ်ႇယိူၼ်ႉလႆႈ ၶႃႈၽိုၼ်ႉဢဝ် ၸဵပ်းၼႃႇၶႃႈလူး ၶႃႈပီးၶႃႈလႄႈ မႄႈဢွၵ်ႇၽိုၼ်ႉလၢႆပွၵ်ႈလႃႇ။ 2 ၼႃႇရီႇၼႆႉ 40 ပၢႆႁူၵ်းပွၵ်ႈ။ ပဵၼ်ႁႅင်း မႄႈဢွၵ်ႇပီးၵေႃႈ တၢင်ႇၵေႃႈ ယွၼ်းၽိုၼ်ႉဢိတ်းၼႃႇ ဢေႃႈၶႃႈ ဢေႃႈၶႃႈ မၼ်းၵေႃႈၶတ်းၸႂ်ဝႆႉ ဢမ်ႇၽိုၼ်ႉၵွၼ်ႇၼႃႇ ယိူၼ်ႉလႆႈၵွၼ်ႇ။ ၵွၼ်ႇၼႆႉ ပီးတၢင်ႇတြႃးႁႂ်ႈလူင်းၵႂႃႇ ၶိုၼ်းမႃးထႅင်ႈတီႈၸဝ်ႈ ၼၢႆးယွမ် မႃးဝႃႈ ၼၢႆးယွမ် ယွမ်မီးလင်ႁေႃလူႇၵၼ်လႄႈ ယွမ်ပဵင်းငႅင်ႈငႅင်ႈမႃး ၼၵ်းၶုပ်ႉပႆသၢမ်ၵမ်း ဝႃႈ ၼၢႆးယွမ် မႂ်ႇဢိူဝ်ႈ ၵၢင်ႉၶႃႈ ႁႂ်ႈၼၢႆးပီးလူင်းၵႂႃႇၵွၼ်ႇ။ မၼ်းတေလၢတ်ႈၶိုၼ်းၼၢႆးပီး ပိူၼ်ႈၼၢႆးပီးလူင်းပူၼ်ႉၶေႃႈလႆႈၵႂႃႇ ၸဝ်ႈသြႃႇလႄႈ ဢၼ်ၼၢႆးပီးလၢတ်ႈမၼ်းမႅၼ်ႈၼႆဝႃႇ။ တူဝ်မၼ်း မၼ်းၵေႃႈလၢတ်ႈ မႅၼ်ႈလႄႈ ၸင်ႇလၢတ်ႈၼေႃႈ။ မႅၼ်ႈၶႃႈ ၶဝ်ၽဵင်ႇၶႃႈ ဝူၼ်ႉတူၺ်းၼႆႉ မၼ်းမႅၼ်ႈ မၼ်းမႃးၸဵပ်းႁႂ်ႈပိူၼ်ႈၼႆႉ မၼ်းၵေႃႈၸဵပ်းၶႃႈၼေႃႈ။ ဢၼ်ၶဝ်ၼင်ႈၼႆႉ ၶဝ်ပီးၼႆႉ ၸဝ်ႈသြႃႇႁႂ်ႈႁူႉ ၶဝ်မီးမၼ်းၼႆႉ ၶဝ်ၼင်ႈၼႆႉ မိူၼ်ၸိူင်ႉၶဝ်ၼင်ႈၼႂ်းသူၽႃႇ ၶဝ်ၸဵပ်း ၼၢႆးယွင်ႇဝႃႈၼႆ ၼၢႆးပီး ၶဝ်ၼင်ႈမိူၼ်ပီး မွၼ်းဢုတ်ႉတုတ်ႉၼႆႉ မၼ်းၸဵပ်းၶႃႈ။ ဢၼ်ၸဵပ်းၼႆႉ ပဵၼ်ႁဝ်းၵူၼ်းယွင်ႇၶႃႈဢေႃႈၼႆ။ ႁႃႉ ယၢင်ႇၵူၼ်းယွင်ႇသမ်ႉၸဵပ်း ၵူၼ်းယွင်ႇမၼ်းဢမ်ႇမီးၼမ်ႉၼၵ်းၼႆႉ မၼ်းၵေႃႈၸဵပ်း ၸဵပ်းၶႃႈဢေႃႈ။ ၶႃႈယွင်ႇၼႆႉ မၼ်းမီးၼိူဝ်ႉမီးၼင် ၼင်ႈၼိုင်ႈၼုမ်ႇၵႅၼ်ႇၵႃႈၵႃႈ တီႈလဵဝ်ၸဵပ်းဢႃႈ။ ၸိူင်ႉၼၼ်ၼႆ ၵူၼ်းယွင်ႇၵေႃႈဝႃႈ မၼ်းၸဵပ်း ၸင်ႇဝႃႈ ၵူၼ်းပီးၼႃႇ ၸင်ႇဝႃႈ ၵူၼ်းပီးဢမ်ႇယွင်ႇၼႃႇ ႁႅင်းၼႆႉ သမ်ႉၸဵပ်းၵေႃႈ ပေႃးမီးၶၼ်ႇထႃႇၼႃႇ မီးဢၼ် ပေႃးမီးၶၼ်ႇထႃႇၵေႃႈ ဝေႇတၼႃႇၶၼ်ႇထႃႇ မီးဢမ်ႇမီးဢႃႈ။ ၵေႃႈပေႃးမီးဝေႇတၼႃႇၶၼ်ႇထႃႇလႄႈ ၽၢၼ်ႇၽၢၼ်ႇပီးပီး ယွင်ႇယွင်ႇမီးမီး ၽသ်သပၸ်ႉၸယႃႇ ဝေႇတၼႃႇ ပေႃးဝႃႈမီးလွင်ႈထီးတိူဝ်ႉၵေႃႈ ၶွင်ႁဝ်းၼင်ႈတဵင်ႁေ ႁဝ်းတီႈတၢင်းၽၢၵ်ႇႁဝ်းၼႆႉ တိူဝ်ႉၸပ်းတီႈဢၼ်ႁဝ်းၼင်ႈၼၼ်ႉၼႆႉၵေႃႈ မၼ်းၵေႃႈတဵင်ၵၼ်လႄႈ မီးၽသ်သၵေႃႈ ဝေႇတၼႃႇပေႃႇမႃး။ ဝေႇတၼႃႇပေႃႇမႃးၼႆႉ မၼ်းၸႂ်ႈၽၢပ်ႈႁၼ်ၽီပူင်ႁဵတ်းမႃး ပဵၼ်သၽေႃးတြႃး ပဵၼ်ဢၼ်ဝႃႈ သၽႃႇဝထမ်ႇမႃႇၼႃႇ ပဵၼ်ဢၼ်ၼႆႉဢႃႈ။ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ လုၵ်ႉတီႈဝေႇတၼႃႇၼႆႉၵေႃႈ ၸၢင်ႈပဵၼ်မႃးတၼ်ႇႁႃႇ ပဵၼ်မႃး တၼ်ႇႁႃႇၼၼ်ႉၼႆႉ ပွင်ႇဝႃႈ ပေႃးၺႃးဝေႇတၼႃႇ ဢၼ်ၶႅမ်ႉဢၼ်ၵျႃႉၼႆၵေႃႈ ၸႂ်ၸပ်းပႅၼ်းလႄႈ ပေႃးၺႃးဢၼ်ဢူၼ်ႈဢွၼ်ႇၼူၼ်းၶျေႃးၼႆၵေႃႈ ၸႂ်ၸပ်းပႅၼ်း။ တႃႁဝ်းၵေႃႈ မၼ်းၵေႃႈၶႂ်ႈတူၺ်းဢၼ်ႁၢင်ႈလီ၊ ႁူၵေႃႈၶႂ်ႈထွမ်ႇသဵင်ဝၢၼ် ထွမ်ႇယဝ်ႉၶႂ်ႈထွမ်ႇထႅင်ႈ။ ၶူႈၼင်ႁဝ်းၵေႃႈ ၶႂ်ႈၼူမ်ဢၼ်ႁွမ်ယဝ်ႉႁွမ်ထႅင်ႈ၊ သူပ်းႁဝ်း လိၼ်ႉႁဝ်း ၶႂ်ႈၵိၼ်ဢၼ်ဝၢၼ်ယဝ်ႉဝၢၼ်ထႅင်ႈ၊ တူဝ်ႁဝ်း ၶႂ်ႈထီးတိူဝ်ႉဢၼ်ဢူၼ်ႈယဝ်ႉဢူၼ်ႈထႅင်ႈၼႆ။ ဢၼ်ၼႆႉ မၼ်းပဵၼ်ၸႂ်တၼ်ႇႁႃႇမႃး၊ ပဵၼ်ၸႂ်ႁၢင်ႈ။ ပေႃးၸဵပ်းၵေႃႈ သမ်ႉပဵၼ်ဝေႇတၼႃႇ။ ႁဵတ်းသင်လႄႈ ပေႃးၸဵပ်းမႃးၼႆ ၸႂ်ပဵၼ်တေႃးမၼတ်ႉသၼႆ မၼ်းၶႂ်ႈလႆႈဢၼ်ၸဵပ်းၵေႃႈ မၼ်းသမ်ႉမုင်ႈမွင်းႁၢင်ႈ၊ မၼ်းၵေႃႈသမ်ႉမုင်ႈမွင်း ၶႂ်ႈလႆႈဢၼ်ဢမ်ႇၸဵပ်း ဢၼ်ဢမ်ႇၶိုၼ်ႈ ၼႆ ၼႂ်းၸႂ်ၸွင်ႇမွင်းၸိူင်ႉၼၼ်။ ဢၼ်ၼႆႉ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ။ ၵမ်းၼႆႉ ပေႃးလႆႈႁူႉၸၵ်း ဢရသႃႇ ဢၼ်ယူႇၶႅမ်ႉ ယူႇမဝ် ယူႇသႃႇ ႁဝ်းလႆႈယူႇၸွမ်းလုၵ်ႈလၢင်းၼၢင်းမေးႁဝ်း ယူႇၸွမ်းၸဝ်ႈႁဝ်းၽူဝ်ႁဝ်း ႁူႉဢႃႇယုင်ႇၵႃႇမၵုင်ႇ မီးလွင်ႈလီမူၼ်ႈမၼ်းၸႂ်မႃးၼႆၵေႃႈ သမ်ႉပဵၼ်ၸႂ်ႁၢင်ႈ ၸႂ်ၸပ်းပႅၼ်းၼႃႇ။ ပဵၼ်ၼင်ႇ ၸႂ်ၸပ်းပႅၼ်းၼႆႉ ပဵၼ်ဢုပႃႇတၢၼ်ႇၼႃႇ၊ တၼ်ႇႁႃႇပၸ်ႉၸယႃႇ ဢုပႃႇတၢၼ်ႇ။ ဢဝိၸ်ႉၸႃႇပၸ်ႉၸယႃႇ သင်ႇၶႃႇရ၊ သင်ႇၶႃႇရပၸ်ႉၸယႃႇ ဝိၺ်ႇၺႃႇၼ၊ ဝိၺ်ႇၺႃႇၼပၸ်ႉၸယႃႇ ၼႃႇမရူႇပ၊ ၼႃႇမရူႇပပၸ်ႉၸယႃႇ သလႃႇယတၼ၊ သလႃႇယတၼပၸ်ႉၸယႃႇ ၽတ်ႉသေႃး၊ ၽတ်ႉသပၸ်ႉၸယႃႇ ဝေႇတၼႃ၊ ဝေႇတၼႃပၸ်ႉၸယႃႇ တၼ်ႇႁႃႇ၊ တၼ်ႇႁႃႇပၸ်ႉၸယႃႇ ဢုပႃႇတႃႇၼ၊ ဢုပႃႇတႃႇၼပၸ်ႉၸယႃႇ ပဝေႃး။ လုၵ်ႉတီႈဢၼ်ၸႂ်ၸပ်းၼၼ်ႉၼႃႇ သမ်ႉတေတင်ႈပဵၼ်ဢၼ်ၼၼ်ႉ ပဵၼ်ထႅင်ႈၽဝ ပဵၼ်ၼင်ႇထႅင်ႈ ဢၼ်ႁဝ်းၸႂ်ၸပ်းၼႆႉ ႁဝ်းႁဵတ်းသၢင်ႈယူႇ သဝ်းၵိၼ်သၢင်ႈၸွမ်းၵၼ်ၸိူဝ်းၼၼ်ႉ ဢၼ်ၼၼ်ႉၼႃႇ မၼ်းၶိုၼ်းတေတင်ႈသင်ႇၶႃႇရၼႆႉ တေယူႇတိၵ်းတိၵ်း။ ၵွပ်ႈၼႆလႄႈ ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ ပွင်ႇဝႃႈ ဢၼ်ႁဝ်းပၼ်ႇတူင်ႇထူင်ႇထဵဝ်ႈၼႂ်းသင်ႇၶႃႇရလေႃးၵလူင်ၼႆႉ ၼႆႉ ႁဝ်းဢမ်ႇႁၼ်သဵၼ်ႈတၢင်းဢွၵ်ႇမၼ်း ႁဝ်းဢမ်ႇမီးသၸ်ႉၸႃႇၼုလေႃးမိၵၺၢၼ်ႇလႄႈ ဢၼ်ႁဝ်းႁဵတ်းၼၼ်ႉၼႆႉ ဢဝ်ဢဝိၸ်ႉၸႃႇဢွၼ်ႁူဝ်သေႁဵတ်းဝႃႈ ဢဝ်ႁင်းဢွၼ်ႁူဝ်ႁဵတ်း ႁူႉဝႆႉႁဵတ်းႁႃႉ ဢမ်ႇႁူႉဝႆႉႁဵတ်းၼႃႇ ဢမ်ႇႁူႉဝႆႉႁဵတ်းၼႆၵေႃႈ မၼ်းၵေႃႈပဵၼ်လၼ်ႇပွင်ႇလၼ်ႇပဵၼ်ၼၼ်ႉၼႃႇ။ သင်ဝႃႈ ဝိၼိပႃႇတၽေးၼႆၼၼ်ႉ ၵေႃႈပိူဝ်ႈဢမ်ႇႁူႉဝႆႉလႄႈႁဵတ်း ၵေႃႈမၼ်းၵေႃႈၽိတ်းလိုၵ်ႉဢႃႈ။ ဢမ်ႇႁူႉၼၼ်ႉ ၽိတ်းလိုၵ်ႉႁဵတ်းပိူၼ်ႈဝႃႈ ၵေႃႈလႆႈတြႃး ဢုပတေႇဝၼႆလႄႈ ႁဝ်းၵေႃႈႁဵတ်းၽိတ်းသေမဵဝ်းသေလွင်ႈၼႆ ႁဝ်းၶႃႈဢမ်ႇႁူႉလႄႈ ႁဵတ်းၽိတ်းၶဝ်ၼႆ ဢပျတ်ႈမၼ်းမဝ်ဢိတ်းၼိုင်ႈဢေႃႈ။ ပေႃးဢဝ်လုမ်းတြႃး တြႃးဢုပတေႇယုင်ႈၶဝ်ဝႃႈၼႆ ႁဝ်းၶႃႈဢမ်ႇႁူႉၶႃႈဢေႃႈ လုၵ်ႈဢွၼ်ႇၼႆႉ ဢမ်ႇႁူႉလႄႈ ႁဵတ်းၽိတ်းၶဝ် ဝၢင်းၶႂၢင်းပၼ်ဢိတ်းၶႃႈၼႆ ဢုပတေႇၼႆႉ လူတ်းယွမ်းပၼ်ဢိတ်းၼိုင်ႈ။ ၵူၺ်းၵႃႈ ပေႃးဢဝ်တြႃးဝႃႈၼႆ ဢမ်ႇႁူႉၼၼ်ႉ ၶႅၼ်းၽိတ်းလိုၵ်ႉဝႃႈ ဢမ်ႇႁူႉၼၼ်ႉ ၶႅၼ်းပဵၼ်ႁႃႉ တီႈတႄႉမၼ်း ၸဝ်ႈၼႃႇၵသေႇမိၼိၼ်ႇတၶဝ်ၵေႃႈ ထၢမ်တွပ်ႇၵၼ်ၵေႃႈမီး။ ဢမ်ႇႁူႉၼၼ်ႉ မၼ်းႁဵတ်းႁႂ်ႈၽိတ်းလိုၵ်ႉၵၼ်ဝႃႈၼၼ်။ တီႈတႄႉမၼ်း မိူၼ်ၼင်ႇဝႃႈ ၼၢမ်လႅမ်ႈၼိုင်ႈ မီးဝႆႉၼိူဝ်ၵၢင်တၢင်း ႁဝ်းပႆၵႂႃႇ ႁဝ်းဢမ်ႇႁူႉ ႁဝ်းယဵပ်ႇၺႃးၼႆ ၸွင်ႇတေၶဝ်ႈလိုၵ်ႉ။ ဢမ်ႇႁူႉၼႆ ၶဝ်ႈလိုၵ်ႉ။ လဵၵ်းမႆႉၼႃးလႅမ် တင်ႈဝႆႉၸွမ်းတၢင်း ၸပ်းဝႆႉၼိူဝ်ပႅမ်ႇ ႁဝ်းဢမ်ႇႁူႉ ႁဝ်းၵႂႃႇယဵပ်ႇၺႃးၼႆ ၸွင်ႇတေၶဝ်ႈလိုၵ်ႉ။ ၶဝ်ႈလိုၵ်ႉ။ ပေႃးႁဝ်းမီးသတိ ႁူႉ ၵႂႃႇယဵပ်ႇၺႃးၼႆ မၼ်းဢမ်ႇၶဝ်ႈလိုၵ်ႉ ၸွင်ႇၸႂ်ႈ။ တြႃးၵေႃႈမိူၼ်ၼႆဢႃႈ။ ႁဝ်းဢမ်ႇႁူႉၸၵ်းၵုသူဝ်ႇ ဢၵုသူဝ်ႇ ႁဝ်းႁဵတ်းၼႆ မၼ်းၶႅၼ်းၽိတ်းလိုၵ်ႉဢႃႈ။ တႄႇဝႃႈ လူဝ်ႇမီးၺၢၼ်ႇတၢင်းႁူႉၼႃႇၼႃႇ။ တႄႇဝႃႈ တၢင်းႁူႉၼႆႉ မၼ်းပဵၼ်ၸွမ်မၼ်းဢေႃႈ။ တႄႇဝႃႈ ၽြႃးပဵၼ်ၸဝ်ႈပဵၼ်ၽြႃးမႃးၼႆႉ သမ်ႇမႃႇသမ်ႇပုတ်ႉထၼၼ်ႉၼႃႇ ၵႅၼ်ႇၸဝ်ႈႁူႉ ဢၵျွင်းဢၵျူဝ်း ႁဵတ်ႇၽူၼ်ၼေႃႈ လွင်ႈတၢင်းၽွၼ်းပၢင်ႇ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်းၼႆ ၽြႃးပဵၼ်ၸဝ်ႈၼႆႉ ႁူႉတႄႉတႄႉလႄႈ ၸင်ႇဝႃႈပဵၼ်ၽြႃးဢေႃႈ မႃးႁေႃးၼႄတြႃးပၼ်ႁဝ်း ႁႂ်ႈပေႃးႁၼ် ၺၢၼ်ႇသၸ်ႉၸႃႇတြႃး သၸ်ႉၸႃႇၼုလေႃးမိၵၺၢၼ်ႇ ႁႂ်ႈပေႃးမီးၼၼ်ႉၼႆ ၸင်ႇဝႃႈ ၽြႃးပဵၼ်ၸဝ်ႈမႃးႁေႃးပၼ်ၼႆ ႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃးသႃႇသၼႃႇလႄႈ ႁဝ်းလႆႈထွမ်ႇတြႃး ဢၼ်ၽြႃးပဵၼ်ၸဝ်ႈမႃးႁေႃး လွင်ႈၶိူဝ်းပရမတ်ႉၼႆႉ ပေႃးဢမ်ႇၼၼ်တႄႉ ႁဝ်းၵေႃႈတေယဝ်ႉၸွမ်း သၵ်ႉၵႃႇယတိတ်ႉထိၵေႃႈ ဢီႈသင်ၵေႃႈ ပဵၼ်ၶူဝ်းၵဝ် ၶွင်ၵဝ် တူဝ်ၵဝ် လုၵ်ႈၵဝ် လၢင်းၵဝ်ၼႆ ဝႃႈၸိူင်ႉၼႆ တိၵ်းတိၵ်းၵူၺ်း။ ၵူၺ်းၵႃႈ ပေႃးလႆႈထွမ်ႇတြႃးယဝ်ႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉတႄႉ ႁဝ်းၵူၺ်းယိမ်ဢဝ် ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ၸူဝ်ႈႁဝ်းလႆႈမႃးၵိူတ်ႇပဵၼ်ၵူၼ်း မူၼ်းမႃးပဵၼ်ႁၢင်ႈ ႁဝ်းၵေႃႈမီးလၵ်ႉၶၼႃႇတဵမ်ထူၼ်ႈၼေႃႈ။ ၸႂ်ႁဝ်းၵေႃႈလီ ႁဝ်းၵေႃႈဢမ်ႇယွင်ႇမၢပ်ႈ၊ ႁူႁဝ်းၵေႃႈလီ တႃႁဝ်းၵေႃႈလီ၊ ႁဝ်းဢမ်ႇပဵၼ်ၵူၼ်းဢၵ်ႉ ၵူၼ်းဢၵ်ႉ ၵူၼ်းဢၢင်ႇ၊ ႁဝ်းပဵၼ်ၵူၼ်း မီးထွမ်ႇတြႃးၵေႃႈ ႁဝ်းပွင်ႇၸႂ်၊ ႁူႉတြႃးၵေႃႈ ႁဝ်းၵေႃႈႁူႉလႆႈ ႁဝ်းလူဝ်ႇၶတ်းၸႂ်ၼႆ။ ဢၼ်ယေႃးၵီႇႁဝ်းၶဝ် တေႃႈလဵဝ်ၼႆႉၼႆႉ လွင်ႈပၢၵ်ႇပႅတ်ႈတိတ်ႉထိၼႆႉၵေႃႈ ပၢၵ်ႇမႃးလႆႈ 5 ဝၼ်း 6 ဝၼ်းၼႆႉ ၵမ်းၼႆႉ လူဝ်ႇႁဵတ်းသင်ၼႆႉ လူဝ်ႇသႂ်ႇၸႂ်တြႃးၼႆႉ လူဝ်ႇႁဵတ်းသင် လူဝ်ႇသႂ်ႇၸႂ်တြႃး။ သင်ႇၶႃႇရပၸ်ႉၸယႃႇ ဝိၺ်ႇၺႃႇၼ ဝိၺ်ႇၺႃႇၼပၸ်ႉၸယႃႇ ၼႃႇမရူႇပ ၼႃႇမရူႇပပၸ်ႉၸယႃႇ သလႃႇယတၼ သလႃႇယတၼပၸ်ႉၸယႃႇ ၽတ်ႉသေႃး ၽတ်ႉသပၸ်ႉၸယႃႇ ဝေႇတၼႃႇ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ တၼ်ႇႁႃႇပၸ်ႉၸယႃႇ ဢုပႃႇတၼ ဢုပႃႇတၼပၸ်ႉၸယႃႇ ၽဝ ၽဝပၸ်ႉၸယႃႇ ၸႃႇတိ ၸႃႇတိပၸ်ႉၸယႃႇ ၸရႃႇမရၼံ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉ သုပႃႇယႃႇသ သမ်ႇပဝၼ်ႇတိ။ ယဝ်ႉ ပေႃးတေတင်ႈပဵၼ်ၽဝၼႆၵေႃႈ ၽဝပၸ်ႉၸယႃႇ ၸႃႇတိ၊ ပေႃးတေတင်ႈၽဝၼႆၵေႃႈ ၶိုၼ်းမႃးလႆႈထႅင်ႈၸႃႇတိ၊ ပေႃးလႆႈၸႃႇတိၵေႃႈ ၸရႃႇ ပျႃႇထိ မရၼ ၵိူတ်ႇထဝ်ႈပဵၼ်တၢႆ။ ယဝ်ႉၵေႃႈ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသၼႆႉ သေႃးၵ လွင်ႈမႆႈၸႂ် ပရိတေႇဝၼႆႉ ဢလူဝ်း လွင်ႈသၽေႃး ထူပ်းတၢင်းယၢပ်ႇ ႁႂ်ႈပေႃးႁွင်ႉႁႆႈငူၺ်ငူၺ် ၼေႃႈ။ ၸိူဝ်းၼႆႉ မၼ်းတေလႆႈၺႃးၼေႃႈၼၼ်ႉ။ ဢၼ်ၼႆႉပဵၼ်ဢၼ်ႁူႉတြႃးသၸ်ႉၸႃႇႁေလႄႈ သတ်ႉတဝႃႇတင်းသဵင်ႈၼႆႉ ၼႆႉပၼ်ႇယူႇၸွမ်းပတိၸ်ႉၸသမုပ်ႉပၢတ်ႈၼႆႉ တီႈၵေႃႈ ဢမ်ႇႁၼ်သဵၼ်ႈတၢင်းဢွၵ်ႇလွတ်ႈမၼ်းၼႆႉ ၸွင်ႇႁၼ်ၼႃႇ။ ဢမ်ႇႁၼ်။ ဝႃႈၽြႃးပဵၼ်ၸဝ်ႈမႃး ၸီႉၸမ်ႈၼႄသဵၼ်ႈတၢင်းသၢႆတၢင်း တၢင်းဢွၵ်ႇလွတ်ႈမၼ်းၼႆႉ ပဵၼ်ၵႃႈၼႆႉဢေႃႈ ၼႆၼႆႉၵေႃႈ ၽႂ်ၵေႃႈဢမ်ႇႁူႉလႆႈဝႃႈ။ ၸွင်ႇတေႁူႉလႆႈ၊ ၽႂ်ၵေႃႈဢမ်ႇႁူႉလႆႈ။ တႄႇႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းပႆႇတူၵ်းလိုၼ်းၼႆ လႆႈဝႃႈၸိူင်ႉၼႆ ယေႃးၵီႇႁဝ်းၶဝ် ၸွင်ႇပႆႇတူၵ်းလိုၼ်း၊ မၼ်းပႆႇတူၵ်းလိုၼ်း။ ႁဝ်းၶတ်းၸႂ် မၼ်းတိုၵ်ႉပဵၼ်လႆႈ မၼ်းပႆႇတူၵ်းလိုၼ်း။ ပေႃးတူၵ်းလိုၼ်းၵႂႃႇၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႃႇၼေႃႈ။ ပေႃးတူၵ်းလိုၼ်း သင်ဝႃႈႁဝ်းဢမ်ႇၶတ်းၸႂ် ႁဝ်းလုတ်ႈႁဵတ်းတိုဝ်းၼႆ ဝႃႈၼႆတႄႉ ၸၢတ်ႈၼႃႈမႃး ယႃႇပေမွင်းဝႃႈ ယႃႇပေမွင်းဝႃႈ ႁဝ်းတေလႆႈၶိုၼ်းႁဵတ်းတြႃး၊ ယႃႇပေမွင်းဝႃႈ ႁဝ်းတေလႆႈၶိုၼ်းႁဵတ်းၵၢၼ်ဢွၵ်ႇမူၼ်းပူၼ်ႉလွတ်ႈၼႆ ယႃႇပေမွင်း။ ပေႃးဢမ်ႇပႆႇႁူႉတြႃးၼႆ ၸိူင်ႉၼင်ႇႁဝ်းၸဝ်ႈၵေႃႈ ဝၼ်းထီႉ 1 ၼၼ်ႉ ဝိၼိပႃႇတၽေး ၼေႃႈ၊ ၽေးဝိၼိပႃႇတၽေး လၼ်ႇပွၵ်ႇလၼ်ႇပဵၼ် ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼၼ်ႉၼႆ ၽၵ်းတူတိုၵ်ႉၽုၺ်ႇဝႆႉယူႇ ဢလင်ႇၵၢၼ်ႇ ဢၼ်ၼၼ်ႉသမ်ႉပဵၼ်သင် ပဵၼ်ႁိူၼ်းၸဝ်ႈၵဝ်ႇ ပဵၼ်သင် ပဵၼ်ႁိူၼ်းၸဝ်ႈၵဝ်ႇ။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ် မၼ်းဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈ လွၵ်ႇႁဝ်း ငိုတ်ႈႁဝ်း ဢမ်ႇၸႂ်ႈ။ ၵူၼ်းႁဵတ်းၵၢၼ်ပၢႆးမိူင်းၶဝ် ၵမ်ႈၽွင်ႈၵႆႉဝႃႈ ၶွမ်ႇမိဝ်ႇၼိတ်ႉၶဝ် ၸိူဝ်းၼႆႉ ၵႆႉဝႃႈတီႈလွင်ႈၽႃႇသႃႇႁဝ်းၼႃႇ မုၼ်ၸဝ်ႈၶဝ် ၸိူဝ်းၼႆႉ ၽြႃးၶဝ် ၸိူဝ်းၼႆႉ ႁဵတ်းၼႆလူးၼေႃႈၼႃႇ ဢဝ်မိူင်းၽီၶျေႃးပိူၼ်ႈၼႃႇ ဢဝ်ငရၢႆးလွၵ်ႇပိူၼ်ႈၼႃႇ ၶႂ်ႈပိူၼ်ႈလူၶဝ်ၼမ်လႄႈ ၶဝ်ဝႃႈၸိူင်ႉၼႆ။ ၼႆႉပဵၼ်ၵႂၢမ်းၵူၼ်းပၢႆးမိူင်းၶဝ် ၵမ်ႈၼမ် ၶဝ်ဝႃႈၸိူင်ႉၼႆ။ ၶဝ်ႁဵတ်းပၢႆးမိူင်းၼႆႉ ပိူၼ်ႈပေႃးမႃးၵမ်ႉထႅမ်ၶဝ်လႄႈ ၶဝ်သမ်ႉၵႂႃႇႁၼ်ပိူၼ်ႈၵမ်ႉထႅမ် ၽၢႆႇသႃႇသၼႃႇႁႅင်းယႂ်ႇၼႆ ၶဝ်ဢမ်ႇႁၢၼ်ႉၸႂ်လႄႈ ၶဝ်လၢတ်ႈဢွၵ်ႇမႃးၵႂၢမ်းၶေႃႈၼႆႉဝႃႈ ၽူႈၵူၼ်းၵႂႃႇၶဝ် ဢၼ်ထိုင်ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈၼႆႉဢဝ် ၽြႃးပဵၼ်ၸဝ်ႈၼႆႉ ဢဝ်ငရၢႆးတွၵ်ႇပိူၼ်ႈဢိူဝ်ႈ၊ ဢဝ်မိူင်းၽီၶျေႃးပိူၼ်ႈဢိူဝ်ႈ၊ ၶႂ်ႈပိူၼ်ႈလူႇၶဝ်လႄႈၼႆ တႄႉတႄႉ ႁဝ်းဢမ်ႇမုင်ႈမွင်းႁၼ်၊ ၽြႃးပဵၼ်ၸဝ်ႈၵေႃႈ ဢမ်ႇမုင်ႈမွင်း သူမႃးလူႇၵဝ်လႄႈ ၽြႃးပဵၼ်ၸဝ်ႈၵေႃႈ ဢမ်ႇဝႃႈ။ ပေႃးသူလူႇၼႆတႄႉ ၽွၼ်းလီမၼ်းမီးၸိူင်ႉၼႆတႄႉ ၽြႃးပဵၼ်ၸဝ်ႈၼႆႉ ပဵၼ်ၵေႃႉၸီႉၼႄတၢင်းဝႆႉၶႃႈ။ ပဵၼ်ၼင်ႇ ပဵၼ်ၵေႃႉၸီႉၼႄတၢင်း ဢၼ်ၸိုဝ်ႈဝႃႈ ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းပဵၼ်ၵေႃႉမႃးၸၼ်ဢဝ်ႁဝ်းဢွၵ်ႇၼႂ်းတုၵ်ႉၶ ၸိုဝ်ႈမဵဝ်းၼၼ်ႉ။ ႁဝ်းႁဵတ်းၽိတ်း ႁဝ်းတေၵႂႃႇတူၵ်းငရၢႆး၊ ၽြႃးပဵၼ်ၸဝ်ႈၶႃႈ ၵဝ်ၸဝ်ႈမႃးလူႇမႂ်း ဢၼ်ၼႆႉဢၼ်ၼႆႉၶႃႈ၊ ယႃႇပေႁဵတ်းၵဝ်ၶႃႈတူၵ်းငရၢႆးၶႃႈၼႆ ၽြႃးပဵၼ်ၸဝ်ႈ ၸွင်ႇတေႁဵတ်းပၼ်လႆႈ။ ဢမ်ႇႁဵတ်းပၼ်လႆႈ။ ၶဝ်ႁဵတ်းၵေႃႈ မၼ်းၶၢမ်ႇၵူၺ်းဢႃႈ။ ၵၢမ်ႇဢၼ်ဝႃႈၼၼ်ႉ ပေႃးတႄႇဝႆႉၵေႃႈ မၼ်းတေလႆႈၵႂႃႇတႆႇဝႄႉၼၼ်ႉၼႃႇ။ ပေႃးတႄႇဝႆႉ တႆႇဝႄႉ ႁူႉဝႃႈ တႄႇဝႆႉ တႆႇဝႄႉ။ တၵႃႇၶဝ် ပေႃးၵႂႃႇတၢင်းမိူင်းၵၢဝ်ၼႆႉ သင်ဝႃႈတၵႃႇၶဝ် ၵႂႃႇတႄႇဝႆႉ သူၼ်ဢွၼ်ႇဢၼ်ၼိုင်ႈၼႆလႄႈ ၵႂႃႇႁဵတ်းသူၼ်ဝႆႉတီႈၼႂ်းဝူင်ႈၵၢင်မိူင်းၵၢဝ်လႄႈ တၢင်ႉယၢၼ်း ပေႃးတႆႇၵႂႃႇသဵၼ်ႈတၢင်းဢၼ်ၼၼ်ႉၼႆ တႄႇဝႆႉၼႆၵေႃႈ လႆႈၵႂႃႇႁဵတ်းသင် လႆႈၵႂႃႇတႆႇဝႄႉ။ ပေႃးႁဵတ်းဝႆႉၵၢမ်ႇၼိုင်ႈဢၼ်ၼႆၵေႃႈ ႁဝ်းတႄႇဝႆႉၼႆၵေႃႈ ၶၼ်ႇထႃႇၼႆႉ တေလႆႈၵႂႃႇတႆႇဝႄႉၼၼ်ႉၼေႃႈ၊ မၼ်းလွတ်ႈ ၸွင်ႇလႆႈလွတ်ႈလႆႈ။ ၼၼ်ႉၼႃႇ ၵမ်ႇမၼိယႃႇမ ႁဝ်းလူဝ်ႇပွင်ႇၸႂ်။ ၽြႃးပဵၼ်ၸဝ်ႈၼႆႉ ၵႅၼ်ႇၸဝ်ႈႁူႉႁၼ်တြႃးႁေ ၸီႉၼႄသဵၼ်ႈတၢင်းၵူၺ်း၊ မၼ်းၸိုဝ်ႈဝႃႈ မႃးၸုင်ဢဝ်ႁဝ်း ဢွၵ်ႇမူၼ်းပူၼ်ႉဢဝ်ၸိူင်ႉၼၼ်ၸိုင် ပေႃးသူႁဵတ်းဢၼ်လီၼႆ ၵႂႃႇသဵၼ်ႈၼႆႉၼႃႇ၊ ပေႃးသူႁဵတ်းဢၼ်လီၼႆ ၵႂႃႇသဵၼ်ႈၼႆႉၼႃႇ၊ ပေႃးသူႁဵတ်းၵၢၼ်သမထၼႆ ၵႂႃႇထိုင်မိူင်းသၢင်ၵူၺ်းၼႃႇ၊ ပေႃးသူႁဵတ်းဝိပသ်သၼႃႇတႄႉ ပူၼ်ႉသေၽေး ၸႃႇတိ ၸရႃႇ ပျႃႇထိ မရၼၽေး ၵိူတ်ႇထဝ်ႈပဵၼ်တၢႆႁေ ႁွတ်ႈၼိပ်ႉပၢၼ်ႇ တီႈၵတ်းတီႈယဵၼ်တႄႉတႄႉၼႆ ၽြႃးပဵၼ်ၸဝ်ႈ ပဵၼ်ၵေႃႉၸီႉၼႄတၢင်းၵူၺ်းဢႃႈ။ ပဵၼ်ၼင်ႇၼႆ မၼ်းၸိုဝ်ႈဝႃႈ မႃးပၼ်သူးႁဝ်း ၸိူင်ႉၼၼ်ၸိူင်ႉၼၼ်။ ဢၼ်ႁဝ်းမၢၵ်ႈမီးလီပဵၼ်ၼႆႉ မၼ်းပဵၼ်ဝႆႉၵၢမ်ႇႁဝ်းဝႆႉ။ ပဵၼ်ဢီႈသင်ၼေႃႈ။ မိူဝ်ႈၽုၵ်ႈမႃး ၸဝ်ႈလႆႈလၢတ်ႈၼႄ လွင်ႈဝႆႉၵၢမ်ႇဢၼ်ႁဝ်းႁဵတ်းၼၼ်ႉၼေႃႈ၊ ႁဝ်းတေလႆႈႁဵတ်းၵၢမ်ႇမဵဝ်းလႂ် ႁဝ်းတေၸၢင်ႈႁဵတ်းႁိုဝ်မွတ်ႇမၼ်းလႆႈၼႆ မိူဝ်ႈၽုၵ်ႈတေလၢတ်ႈၼႄၼေႃႈ။ ၽြႃးပဵၼ်ၸဝ်ႈတႄႉ မၼ်းၸဝ်ႈႁႃႁၼ်မႃးသဵၼ်ႈတၢင်းၼႆႉ မၼ်းၸဝ်ႈဝႆႉၸေႇတၼႃႇၼိူဝ်ၽီသၢင်သတ်းၵူၼ်းၼႆႉ ၶတ်းၸႂ်ႁေႃးပၼ်ၼႂ်းၶၢဝ်းတၢင်း 45 ဝႃႇၼႆႉ တိုၼ်းလိုမ်းသဝ်း ႁေႃးပၼ်ၵူၼ်းယဝ်ႉဢမ်ႇၵႃး ႁေႃးပၼ်ထႅင်ႈၽီၶဝ်သၢင်ၵေႃႈ တႄႇၵၢင်ၶိုၼ်း ပေႃးမႃးသွၼ်တူၺ်း ၼိုင်ႈဝၼ်းၼႆႉ မီးလၢႆၼႃႇလီႇ 24 ၼႃႇလီႇ။ ၼိုင်ႈဝၼ်းမီး 24 ၼႃႇလီႇၼႆႉၼႆႉ ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းၸဝ်ႈႁဵတ်းၵၢၼ်တႃႇသတ်ႉတဝႃႇၼႆႉၼႆႉ ၼိုင်ႈဝၼ်း ၼိုင်ႈဝၼ်းၼႆႉ ၵႅၼ်ႇၸဝ်ႈလႆႈၼွၼ်း 2 ၼႃႇလီႇၵူၺ်း။ လၢႆၼႃႇလီႇ ၼွၼ်းၼၼ်ႉ ၸိုဝ်ႈလိုဝ်ႈလႆႈလိုဝ်ႈ 2 ၼႃႇလီႇၵူၺ်း၊ လိုဝ်ႈ 2 ၼႃႇလီႇ ၵၢင်ၼႂ်ဝႃႈ သမ်ႉမႃးၶိုၼ်း လုၵ်ႉၵႂႃႇတူၺ်း ၼႂ်းလေႃးၵၼႆႉၵေႃႈ တေလႆႈၶျွတ်ႈၽႂ် တေလႆႈၵႂႃႇၽူတ်ႇၽႂ် တေလႆႈၵႂႃႇႁေႃးတြႃးပၼ်ၽႂ်ၼႆႉ သမ်ႉပေႃးတေၵၢၼ်ငၢၼ်း ၵၢၼ်ငၢၼ်းၸဝ်ႈဢႃႈ ၸင်ႇဝႃႈ တြႃးဢၼ်ၸဝ်ႈႁူႉမႃးၼႆႉ ၸဝ်ႈမုင်ႈမွင်းႁၼ်ၼေႃႈ။ ၶႂ်ႈႁႂ်ႈပိူၼ်ႈမႃးလူႇမႃးတၢၼ်းၵေႃႈ ၽြႃးပဵၼ်ၸဝ်ႈမုင်ႈမွင်း ႁဵတ်းၼႆ ၵၢမ်ႇမၼ်းၸဝ်ႈႁဵတ်းဝႆႉ မၼ်းၸဝ်ႈယုမ်ႇၵၢမ်ႇမၼ်းၼေႃႈ ႁဵတ်းမႃး ပႃႇရမီႇၸဝ်ႈႁဵတ်းမႃး တင်းယႂ်ႇတင်းၼမ် ၸွင်ႇၸႂ်ႈဢမ်ႇၸႂ်ႈ။ သႃႇသၼႃႇၼၼ်ႉၵေႃႈ ပဵၼ်ၵူၼ်းမီးၽုင်းၵၢမ်ႇပႃႇရမီႇ မႃးတႄႇတင်ႈသႃႇသၼႃႇ ၶဝ်ၸဝ်ႈမုင်ႈမွင်း ၶႂ်ႈလႆႈၽူႈလူႇယဝ်ႉၼၼ်ႉၼႆႉ ၶဝ်ၸဝ်ႈမုင်ႈမွင်း မၼ်းပဵၼ်မႃးႁင်းၵူၺ်း ႁူႉႁင်းၶဝ်မၼ်း။ မိူၼ်ၼင်ႇ ၶူးဝႃးဝုၼ်းၸုမ်ႈၼႆႉ မၼ်းမုင်ႈမွင်းၼေႃႈ ၶႂ်ႈတၵႃႇမႃးလူႇမၼ်း မၼ်းဝႆႉပေႃး ၵူၺ်းၵႃႈ ပႃႇရမီႇမၼ်းၸဝ်ႈၵေႃႇသၢင်ႈဝႆႉၼႃႇ ပိူၼ်ႈၵေႃႈလူႇတိၵ်းတိၵ်းၵူၺ်း။ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းမၢင်ၸိူဝ်းႁဵတ်းၵၢၼ်ပၢႆးမိူင်း ပိူၼ်ႈသမ်ႉၵႂႃႇၵမ်ႉၶဝ် မႃးႁၼ်ၽိတ်းၼိူဝ်သႃႇသၼႃႇ ၼၼ်ႉၵေႃႈပဵၼ်တၢင်းႁၼ်ၽိတ်းဢၼ်ၼိုင်ႈ။ ဢၼ်ၼၼ်ႉ ပႃႇရမီႇၼႆႉ ပိူၼ်ႈမၼ်းယိူင်ႈၵၼ်လႄႈ ၽြႃးပဵၼ်ၸဝ်ႈ မီးပွၵ်ႈၼိုင်ႈဝႃႈ မၼ်းၸဝ်ႈၵႂႃႇလႄႇတီႈ ၸုမ်းပရပိုၵ်ႈ 500 500 ၸဝ်ႈ လၢႆၸဝ်ႈ မႃႇၵၼ်ႇတိယပရပိုၵ်ႈၼႆႉ ၶဝ်ပဵၼ်ၵူၼ်းၸၢႆးလၢႆလၢႆ ၶဝ်ၵျၢင်ႉၵမ်တြႃးႁင်းၵူၺ်းၶဝ် ၶဝ်ပဵၼ်ၵိူင်းၼိုင်ႈႁင်းၵူၺ်းၶဝ် ၶဝ်မီး 500 ထိုင်တီႈဝႃႈ ၸဝ်ႈၵေႃးတမ ပႆၶဝ်ႈၵႂႃႇၼႂ်းတီႈယူႇၶဝ် တီႈၶႂၢင်ၶဝ်ၼၼ်ႉၼႆႉ ၶဝ်ၵေႃႈၼပ်ႉယမ်ၽြႃးၸဝ်ႈၵေႃးတမ ဢူၽုင်းမၼ်းၸဝ်ႈယႂ်ႇလႄႈၼေႃႈ။ ၶၢဝ်ႇငၢဝ်းမုၼ်ၸဝ်ႈလိုဝ်းလင်ၼႆႉ ၽြႃးပဵၼ်ၸဝ်ႈၵေႃးတမ ၽႅဝ်မႃးတီႈၶဝ်ၼႆႉ ၸိူဝ်းပဵၼ်တပႄးၶဝ်ၼႆႉ ဢဝ်ဢွၼ်ၵၼ် ၸိူဝ်းၼုင်ႈသၢင်ႇၵၢၼ်းၵေႃႈ ၼႅတ်ႈဢဝ်သၢင်ႇၵၢၼ်းမႃးၼုင်ႈ၊ ၸိူဝ်းယူႇပရယူတ်ႇၽၢႆႇၵေႃႈၼေႃႈ ၼႅတ်ႈမႄးတႅင်ႇတူဝ်ၶဝ် ဢၼ်ပၢင်မၼ်းၼႃႇ ၶွင်ၶဝ်ႁူႉဝႃႈ ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းၸဝ်ႈၵဵဝ်ႇယူႇ သႅၼ်ႈသႅၼ်ႈသႂ်သႂ် ၶႅမ်ႉၶႅမ်ႉလႅပ်ႈလႅပ်ႈၼႆ ဢၼ်ၶဝ်ၸိူဝ်းၼႆႉ ယူႇၸရိူၵ်ႈၸရႃႇ ၶဝ်ၵေႃႈၼႅတ်ႈမႄး တီႈယူႇၶဝ်သင်ၶဝ် ၵျွင်းၶဝ်ၶႅမ်ႉ ၶဝ်ၼႅတ်ႈပတ်းပတ်းၽဵဝ်ႈၽဵဝ်ႈၼႆႉ ထိုင်တီႈၽြႃးပဵၼ်ၸဝ်ႈၽႅဝ်ၵႂႃႇတီႈၶဝ် ၶဝ်တင်း 500 ၸဵမ်သြႃႇလူင်ၶဝ်ၵေႃႈမႃး ၸူးၵၼ်ၼႆႉ မႃးဢုမ်ႇလွမ်ႉၽြႃးပဵၼ်ၸဝ်ႈဝႆႉ။ ၽြႃးပဵၼ်ၸဝ်ႈၼႆႉ သမ်ႉလႆႈပရၸိတဝိၸၼၼဝိၺိၺ်ႇၼႆႉ ႁူႉၸႂ်ပိူၼ်ႈၼႃႇ။ ၸွင်ႇႁူႉဢမ်ႇႁူႉဢႃႈ။ ၽြႃးပဵၼ်ၸဝ်ႈႁူႉၸႂ်သြႃႇလူင်ၶဝ် မႃးၵၼ်တီႈပရပိုၵ်ႈၼၼ်ႉ သြႃႇလူင်ၶဝ်ၼႆႉ မႆႈၸႂ် မႆႈၸႂ်ၸိူင်ႉႁိုဝ်ၼႆ ၸဝ်ႈၵေႃးတမ ၽႅဝ်မႃးတီႈၵႃႈၼႆႈၼႆႉ မၼ်းတေမႃးႁူၺ်းဢဝ်တပႄးၵဝ် ၵႂႃႇပဵၼ်တပႄးမၼ်းၼႆႉ မႆႈၸႂ်ဢၼ်ၼႆႉ လီမႆႈၸႂ် ဢမ်ႇလီမႆႈၸႂ်။ ၵေႃႈယူႇၽၢႆႇမၼ်း မၼ်းလီမႆႈၸႂ်။ ၶွင်ၽြႃးပဵၼ်ၸဝ်ႈၼႆႉ ၵႅၼ်ႇၸဝ်ႈၵႂႃႇၵႃႈလႂ်ၵေႃႈ ပေႃးမၼ်းၸဝ်ႈၵႂႃႇႁေႃးတြႃးၼႆႉ ၸိူဝ်းၼၼ်ႉၼႃႇ ပွင်ႇၸႂ်တြႃးၵေႃႈ မႃးယူႇၽၢႆႇၽြႃးပဵၼ်ၸဝ်ႈမူတ်းလႄႈ ပဵၼ်ၸိူင်ႉၼႆ။ မႃးၵၼ်တီႈယၢမ်းပရပိုၵ်ႈၵေႃႈ ယၢမ်ႈငိၼ်းၸိူင်ႉၼႆ။ မၼ်းတေမႃးႁူၺ်းဢဝ်တပႄးၵဝ် ၵႂႃႇပဵၼ်တပႄးမၼ်းမူတ်းယဝ်ႉယူႇ မႆႈၸႂ်ၸိူင်ႉၼႆ။ ၽြႃးပဵၼ်ၸဝ်ႈဝႃႈ မႃးၵၼ်တီႈယၢမ်းပရပိုၵ်ႈ ဢၼ်ၵဝ်မႃးလႄႇတီႈသူၼႆႉ ၵဝ်ၶႂ်ႈမႃးႁူၺ်းဢဝ်သူဢမ်ႇၸႂ်ႈ မၼ်းၸဝ်ႈဝႃႈ။ ၵဝ်ၶႂ်ႈမႃးႁူၺ်းဢဝ်သူၸိူဝ်းၼႆႉဢမ်ႇၸႂ်ႈ။ ၵဝ်ထႅမ်သၢင်ႈပႃႇရမီႇမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇလႄႈ ၵဝ်ႁၼ်မႃးသဵၼ်ႈတၢင်းၸိုဝ်ႈၸႂ်ႈမၢၼ်ႇမႅၼ်ႈ တႃႇတေဢွၵ်ႇပူၼ်ႉပူၼ်ႉလွတ်ႈၼၼ်ႉ ၵဝ်ႁၼ်မႃးယဝ်ႉလႄႈ ပဵင်းၼင်ႇဢၼ်ၵဝ်ႁၼ်ၼၼ်ႉ ၵဝ်ၶႂ်ႈႁႂ်ႈသူႁူႉၵူၺ်း။ ဢမ်ႇၸႂ်ႈဝႃႈ သူတေလႆႈၸုၼ်ႉပႅတ်ႈ ၽႃႇသႃႇသူ မႃးၸူး မႃးၶဝ်ႈၽႃႇသႃႇၵဝ်၊ ၵဝ်ဢမ်ႇမီးၸႂ်ၸိူင်ႉၼႆ။ ၵဝ်ၶႂ်ႈႁႂ်ႈသူႁူႉ ဢၼ်မၢၼ်ႇမႅၼ်ႈ ဢၼ်ဢွၵ်ႇပူၼ်ႉလႆႈ ၵိူတ်ႇထဝ်ႈပဵၼ်တၢႆ တၢင်းတုၵ်ႉတၢင်းသုၵ်ႉ တၢင်းယၢပ်ႇလူင်တၢင်းလူင်ၼႆႉ ၵဝ်ႁၼ်မႃးလႄႈ ၵဝ်ၶႂ်ႈႁႂ်ႈသူႁၼ်လႄႈ ၵဝ်မႃးဢုပ်ႇသူၵူၺ်းၼႆ ၽြႃးပဵၼ်ၸဝ်ႈလႆႈဝႃႈၸိူင်ႉၼႆ။ ႁဵတ်းဝႃႈ ၽြႃးပဵၼ်ၸဝ်ႈၼႆႉ သိုဝ်ႈယူဝ်းတႄႉ၊ ဢမ်ႇၸႂ်ႈဝႃႈ ၶႂ်ႈႁူၺ်းဢဝ်ပိူၼ်ႈမႃးပဵၼ် ၶႂ်ႈဢိုၼ်ဢဝ်ပိူၼ်ႈၼၼ်ႉ ဢမ်ႇမီးသၽေႃးၸိူင်ႉၼၼ်။ ၶႂ်ႈႁႂ်ႈပိူၼ်ႈႁူႉ သဵၼ်ႈတၢင်းမၢၼ်ႇမႅၼ်ႈၵူၺ်းဝႃႈ။ ၶဝ်ႈၸႂ်ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၸိူဝ်းသူၵေႃႈဝႃႈ ၼပ်ႉယမ်ၽြႃးပဵၼ်ၸဝ်ႈၼၼ်ႉၵေႃႈ ႁဝ်းလူဝ်ႇမေႃၼပ်ႉယမ်လွင်ႈဝႃႈ ၽြႃးပဵၼ်ၸဝ်ႈ ပုတ်ႉထၽႃႇသႃႇ ၽြႃးပဵၼ်ၸဝ်ႈၵေႃးတမၼႆႉ ၵႅၼ်ႇၸဝ်ႈပဵၼ်ၵေႃႉၸီႉၼႄသဵၼ်ႈတၢင်းမၢၼ်ႇမႅၼ်ႈ။ ၵေႃႉၸီႉၼႄႁႃႉ။ ႁဝ်းတေလႆႈၼပ်ႉယမ်ဢၼ်ၼႆႉ ႁဝ်းဝႆႈၽြႃးၼႆႉ ၵွပ်ႈပိူဝ်ႈ တြႃးဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉ မၼ်းလၢတ်ႈဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ သဵၼ်ႈတၢင်းသိုဝ်ႈ သဵၼ်ႈတၢင်းသိုဝ်ႈ သဵၼ်ႈတၢင်းမၢၼ်ႇမႅၼ်ႈလႄႈ ႁဝ်းၼပ်ႉယမ်ၽြႃးပဵၼ်ၸဝ်ႈ ဢမ်ႇၸႂ်ႈဝႃႈ ပေႃးဝႆႈၽြႃးႁေလႄႈ ဝူတ်ႈဝဵၼ်းႁဝ်းတေႁၢႆ မဵဝ်းၼၼ်ႉ ဢမ်ႇၸႂ်ႈလႄႈၼေႃႈ။ ၸွင်ႇပွင်ႇၸႂ်ဢႃႈ။ ဝူတ်ႈဝဵၼ်းဢၼ်ႁဝ်းႁဵတ်းဝႆႉၸိူဝ်းၼၼ်ႉ ႁဝ်းၵူၺ်းတေလႆႈၸၢင်ႈ ႁဝ်းၵူၺ်းတေလႆႈၶၢမ်ႇ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈပၼ်တၢမ်ႇႁဝ်းၵေႃႈ ဢမ်ႇၸႂ်ႈ၊ ၽြႃးပဵၼ်ၸဝ်ႈပၼ်သူးႁဝ်းၵေႃႈ ဢမ်ႇၸႂ်ႈ။ ဢၼ်ၼႆႉမၼ်းပဵၼ် ဝႃႇတဢၼ်မၢၼ်ႇမႅၼ်ႈၼေႃႈ။ သင်ဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၵေႃႉၸီႉၼႄတၢင်းၵူၺ်း တႃႇတေပၢၵ်ႈပႅတ်ႈ ဝူတ်ႈဝဵၼ်းၵၢမ်ႇ ဢၼ်ႁဝ်းႁဵတ်းၽိတ်းမႃးၸိူဝ်းၼၼ်ႉ လွၵ်းလၢႆးမၼ်းမီးၸိူင်ႉႁိုဝ်ၼႆ မိူဝ်ႈၽုၵ်ႈမႃး ႁဝ်းၸဝ်ႈတေၶိုၼ်းသပ်းလႅင်းၼႄၼေႃႈ။ မိူဝ်ႈၼႆႉ ၶၢဝ်းယၢမ်းႁဝ်း တဵမ်ထူၼ်ႈၵၼ်လႄႈ ႁႂ်ႈယေႃးၵီႇႁဝ်းၶဝ် ၸဵဝ်းပွင်ႇသႅင်တြႃး ၸဵဝ်းထူပ်းၺႃး မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။